ၶႃႈၼေႃႈ။ လႄႈ ၶၢဝ်းယၢမ်းၼႆႉၵေႃႈ ပဵၼ်ၶၢဝ်းယၢမ်းတီႈဢၼ် လိုဝ်ႈၵၢၼ်ပီႈၼွင်ႉၶဝ်ယဝ်ႉလႄႈၼႆ ၶိုၼ်းမႃးထရဵၼ်းပၼ်တူဝ်ၸဝ်ႈၵဝ်ႇ ပိူဝ်ႈတႃႇႁႂ်ႈပေႃးပဵၼ်ၸဝ်ႈၵၢၼ်ပၢႆးမၢၵ်ႈမီး တီႈၼႂ်းသၵ်းသႅတ်ႉမေႃး ႁႂ်ႈၽိူမ်ႉတိူမ်းတိူဝ်းလိူဝ်သေၼႆၶႃႈၼေႃႈ။ ၸွင်ႇပႆၽွမ်ႉၶႃႈ။ ဢူဝ်ႇၶေႇ ၵႆႉၵႆႉထႅၵ်ႉဢိၼ်ႇ ယွၼ်ႉပိူဝ်ႈမၼ်းပဵၼ်တွၼ်ႈဝၢႆး၊ ပေႃးမၼ်းဝၢႆးၼႆ မၼ်းဝၢႆးၵူႈၸိူဝ်ႉၵူႈလွင်ႈ။ ဢူဝ်ႇၶေႇၶႃႈ ၸိုဝ်ႈႁွင်ႉ ၼၢင်းၸိင်းသႃႇၶႃႈ။ ၵေႃႉတီႈမႃးယိုၼ်ႈမႅင်ႇပၼ် တိုဝ်ႉတၢင်းလီ ၼင်ႇႁူင်းၵၢၼ် သၵ်းသႅတ်ႉမေႃး ၼႆႉတႄႉၼႆ ပဵၼ်ႁူဝ်ၼႃႈလူင်ႁဝ်းၶႃႈ ပီႈၼၢင်းထူၺ်းလူႇ ဢၼ်ပဵၼ်ၸၼ်ႉတမ်ႇၼႅင်ႇ ၼိဝ်းတၢႆးမုၼ်း ဢၼ်မီးလၢႆးလႆႈ 1 လိူၼ် 340,000 ဝၢတ်ႇ ၶိုၼ်ႈၼိူဝ်တေႃႇလိူၼ်ၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ႁူဝ်ၼႃႈလူင်ႁဝ်းၶႃႈ ပီႈၼၢင်းထူၺ်းလူႇ တႄႉတႄႉဝႃႈၵူၺ်းသေဢမ်ႇၵႃး ယဝ်ႉၵေႃႈ ယိၼ်းၸူမ်းၶွပ်ႈၸႂ်ပႃး ႁူဝ်ၼႃႈလူင်ၶဝ် ၵူႈၸၼ်ႉၸၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ႁူဝ်ၼႃႈလူင် ၵူဝ်သႅၼ်လိၼ်း ၵူဝ်သိင်ႇၵူဝ်ႇ ၵူဝ်သၢႆးလီး ၵူဝ်ဝိၼ်း ၵူဝ်ဢူး ပႃးၸဵမ်ဢဝ် ၵူဝ်တႅၼ်းၼၢႆႇဢူး လႄႈ မႃးသူႇလၢႆဝိၼ်း ဢၼ်ပဵၼ်ၸၼ်ႉတမ်ႇၼႅင်ႇ ပလူးတၢႆးမုၼ်း ၵရႅၼ်ႇဢီႇလိတ်ႉ ဢၼ်မီးလၢႆးလႆႈ 1 လိူၼ် 800,000 ဝၢတ်ႇ ၶိုၼ်ႈၼိူဝ်တေႃႇလိူၼ်ၶႃႈ။ ယိၼ်းၸူမ်းၶွပ်ႈၸႂ်ထိုင် ဢၢပ်ႉလၢႆး တႄႉတႄႉဝႃႈဝႃႈၶႃႈၼေႃႈ။ သေၶႃႈ ၼႄႉၼွၼ်းဢေႃႈၶႃႈ ပီႈၼွင်ႉၶဝ် သုၼ်ႇတူဝ်ၶႃႈၵေႃႈ မိူဝ်ႈပႆႇမႃးမိူင်းထႆး ၸွမ်းၼင်ႇတီႈပီႈၼွင်ႉၶဝ်ၵေႃႈ ယၢမ်ႈႁူႉဢသိုၵ်းဢပိုၼ်းၶွင်ၶႃႈလႄႈ လႄႈၶႃႈၵေႃႈ ယၢမ်ႈမႃးႁဵတ်းၵၢၼ်မႄႈဝၢၼ်ႈ တၢင်းရႃႇၸၽိုၵ်ႉ 1 လိူၼ် မီးလၢႆးလႆႈ 10,000 ဝၢတ်ႇ ဢမ်ႇတွၼ်ႉသုင်သေ 10,000၊ 10,000 တဵမ်ပႄႉပႄႉ။ ဢူဝ်ႇၶေႇ ၸူၼ်ၵႂႃႇမႃးထူပ်းႁၼ်တိုဝ်ႉတၢင်း သၵ်းသႅတ်ႉမေႃး ဢၼ်ၼႆႉၶႃႈၼေႃႈ။ ယၢမ်းတေႃႈလဵဝ်ၵေႃႈ ၶတ်းၸႂ်မႃးႁဵတ်းၵၢၼ်ၸွမ်းဢၢပ်ႉလၢႆး ဢမ်ႇတွၼ်ႉၶၢတ်ႇပၢင်သွၼ်ပၢင်သပ်းလႅင်း ႁူမ်ႈမိုဝ်းၵၼ်တင်းဢၢပ်ႉလၢႆး ၵူႈၸၼ်ႉၸၼ်ႉ။ ယၢမ်းတေႃႈလဵဝ်ၵေႃႈ မီးလၢႆးလႆႈ 1 လိူၼ် 100,000 ဝၢတ်ႇ ပဵၼ်ၸၼ်ႉတမ်ႇၼႅင်ႇ ၼိဝ်းရူႇပီး ယဝ်ႉၶႃႈ။ ဢူဝ်ႇၶေႇ ပိူဝ်ႈၼႆလႄႈၼႆ တွင်းဝႃႈ ဝၼ်းမိူဝ်ႈၼႆႉ သုၼ်ႇတူဝ်ၶႃႈၵေႃႈ ယုမ်ႇယမ်ၵမ်းသိုဝ်ႈလႄႈဝႃႈ ၵူႈၵေႃႉၵေႃႈ ၶႂ်ႈမီးလၢႆးလႆႈ လႄႈ ၶႂ်ႈဢွင်ႇမႃးတီႈၼႂ်း သၵ်းသႅတ်ႉမေႃး ၸွင်ႇမႅၼ်ႈ မႅၼ်ႈၶႃႈ။ ဝၼ်းမိူဝ်ႈၼႆႉ တဵမ်တူဝ်တဵမ်ၸႂ် ႁဵတ်းသၵ်းသႅတ်ႉမေႃး 100% ၸွင်ႇၸႂ်ႈဢမ်ႇၸႂ်ႈၶႃႈ။ ပီႈၼွင်ႉတီႈၼႂ်းလၢႆႉသူတ်းၶႃႈလူး ၸွင်ႇတဵမ်တူဝ်တဵမ်ၸႂ် ႁဵတ်းသၵ်းသႅတ်ႉမေႃး 100% ၶႃႈ။ ပေႃးဝႃႈႁဵတ်း ပေႃးၼႆၸိုင်ၼႆ ၼဵၵ်းႁူဝ်ၸႂ်မႃးပၼ်ၼမ်ၼမ်ၶႃႈၼေႃႈ။ လႄႈ ဝၼ်းမိူဝ်ႈၼႆႉ ၵၢၼ်တီႈႁဝ်းၶႃႈႁဵတ်း သၵ်းသႅတ်ႉမေႃးၼႆႉ ၸွမ်းၼင်ႇတီႈၵူႈၵေႃႉႁူႉဝႆႉၵမ်းသိုဝ်ႈလႄႈဝႃႈ တွင်ႈႁဵတ်းၵၢၼ်ၸွမ်း လွၵ်းၽႅၼ်ၵၢၼ် ႁဵတ်းၵၢၼ်ၸွမ်း ႁူဝ်ၼႃႈလူင်ၶဝ် ၵူႈၸၼ်ႉၸၼ်ႉ ၸွင်ႇမႅၼ်ႈ မႅၼ်ႈၶႃႈ။ တေလႆႈႁဵတ်းၵၢၼ်ၸွမ်းမူႇၸွမ်းၸုမ်း ၸွင်ႇၸႂ်ႈဢမ်ႇၸႂ်ႈၶႃႈ။ ၼႆႉၵေႃႈပဵၼ်လွၵ်းၽႅၼ်ၵၢၼ် ဢၼ်ၶုၼ်မေႃ လႄႈတင်း CEO ၸွမ်းၼင်ႇတီႈၶဝ် ယၢမ်ႈမီးလွင်ႈတူဝ်ထူပ်း တီႈၼႂ်းၼႃႈၵၢၼ် ၼႅတ်ႉဝိူၵ်ႉမႃႇၵႅတ်ႉတိင်း မႃးသေၵေႃႈ ၼႆ ႁဵတ်းဢွၵ်ႇမႃး လွၵ်းၽႅၼ်ၵၢၼ်ဢၼ်မၼ်ႈၵိုမ်း ၸိူင်ႉၼင်ႇၼႆ တင်းမူတ်းတင်းသဵင်ႈၵေႃႈမီး သၢမ် သီႇ ႁႃႈ ႁူၵ်း ၸွမ်းၼင်ႇတီႈႁဝ်းၶႃႈ လႆႈလဵပ်ႈႁဵၼ်းဢဝ်တီႈၼႂ်းလွင်ႈႁူင်းၵၢၼ် မိူဝ်ႈႁဝ်းၶႃႈ တင်းတိုၵ်ႉပဵၼ်ၵူၼ်းမႂ်ႇမႂ်ႇ မိူဝ်ႈပႆႇလႆႈသမၵ်ႉဢဝ်မၢႆဝႅပ်ႉသၢႆႉ မိူဝ်ႈပႆႇလႆႈပဵၼ်ၽူႈလူင်းတိုၼ်း ၸိုဝ်ႈႁူင်းႁဵၼ်းဢၼ်ၼႆႉ ၸိုဝ်ႈႁွင်ႉဢီႈသင်ၶႃႈၵေႃႈ။ ဢဝ်ထႅင်ႈၵမ်းၼႃႇ ဢဝ်ထႅင်ႈၵမ်းၶႃႈ ထႅင်ႈၵမ်းၶႃႈ ပဵၼ်ႁူင်းႁဵၼ်း ၸိုဝ်ႈႁူင်းႁဵၼ်းဢီႈသင်ၶႃႈၵေႃႈ။ မႅၼ်ႈၶႃႈဢေႃႈ။ ပိူဝ်ႈၼႆလႄႈၼႆ သေၶႃႈၼႄႉၼွၼ်း ၸိူဝ်းတီႈဢၼ်ဢွင်ႇမၢၼ် ဢၼ်မီးလၢႆးလႆႈ 1 လိူၼ် 10,000 ဝၢတ်ႇ တေႃႇပေႃးထိုင် 300,000 400,000 500,000 တေႃႇပေႃးထိုင် 800,000 1 လၢၼ်ႉၼႆႉ ယွၼ်ႉပိူဝ်ႈၶဝ်ပၢင်သွၼ်ပၢင်သပ်းလႅင်း ႁဵတ်းၸွမ်းလွၵ်းၽႅၼ်ၵၢၼ် ၸိူဝ်းၼႆႉလႄႈ ဢွင်ႇမၢၼ်ၵႂႃႇၶႃႈဢေႃႈ။ ၸွင်ႇဝႃႈ ဢွၼ်တၢင်းသုတ်းတႄႉၵေႃႈၼႆ ဢွၼ်တၢင်းသုတ်းတႄႉၵေႃႈ တႄႇႁဵတ်းသၢမ်ၶေႃႈၶႃႈၼေႃႈ။ တႄႇႁဵတ်းသၢမ်ၶေႃႈၼႆႉ ၶေႃႈမၢႆထီႉၼိုင်ႈ ၸႂ်ႉတိုဝ်းၶူဝ်းၶွင် 100% ၸူၼ်ၵႂႃႇႁႂ်ႈ တူဝ်ႁဝ်းပေႃးလႆႈ ၽွၼ်းလႆႈၸၢၵ်ႇတီႈၶူဝ်းၶွင် ပိူဝ်ႈတႃႇႁႂ်ႈမီးလွင်ႈယုမ်ႇယမ် ၽိူမ်ႉတိူမ်းတိူဝ်းလိူဝ်သေၼႆႉလႄႈ ပိူဝ်ႈတႃႇႁႂ်ႈၵူၼ်းၵူႈၵေႃႉ ၵူၼ်းၵူႈမဵဝ်း ၵူၼ်းၵူႈၸၢဝ်းၶိူဝ်း ၵူၼ်းၵူႈၸၼ်ႉထၢၼ်ႈ ႁႂ်ႈပေႃးႁဵတ်းသၢင်ႈၼႃႈၵၢၼ်ပၢႆးမၢၵ်ႈမီး တီႈၼႂ်းသၵ်းသႅတ်ႉမေႃး ၵႂႃႇလႆႈၸွမ်းၵၼ်လႄႈၼႆ တွင်းဝႃႈ ဢွၼ်တၢင်းသုတ်း ႁႂ်ႈၸႂ်ႉတိုဝ်းၶူဝ်းၶွင် 100% ၸူၼ်ၵႂႃႇႁႂ်ႈၵူႈၵေႃႉ ပေႃးလႆႈႁပ်ႉၽွၼ်းလႆႈ ၶူဝ်းၶွင်လႄႈ ႁႂ်ႈမီးလွင်ႈယုမ်ႇယမ် ၽိူမ်ႉတိူမ်းတိူဝ်းလိူဝ်သေၼႆႉ။ ယဝ်ႉၵေႃႈ ၶေႃႈမၢႆထီႉသွင်ၵေႃႈ ၶဝ်ႈပၢင်သွၼ်ပၢင်သပ်းလႅင်း ၵူႈပၢင်ပၢင် ယႃႇႁႂ်ႈၶၢတ်ႇ ယွၼ်ႉပၢင်သပ်းလႅင်းၼႆႉလႄႈ တီႈဢၼ်တေ ၸုင်ႁၼ် ၸုင်ပၼ်ႁဝ်း ႁႂ်ႈႁဝ်းၶႃႈ မီးလၢႆးလႆႈ ႁႂ်ႈဢွင်ႇမၢၼ်ၵႂႃႇ ၼိုင်ႈၵမ်းၼိုင်ႈၶၵ်ႉတွၼ်ႈ ၸိူင်ႉၼင်ႇၼႆၶႃႈၼေႃႈ။ လႄႈ ႁဵတ်းႁႂ်ႈႁဝ်းၶႃႈပဵၼ်လုၵ်ႈႁဵၼ်းလီ ပိူဝ်ႈတႃႇတေလႆႈၶိုၼ်းပဵၼ်မေႃသွၼ်လီ တွၼ်ႈၼႃႈတွင်းလၢႆး ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ 3.3 ၼႆႉၼႆႉၸိုင်ၼႆ တေလႆႈတိူင်ႇပၢင်ၸွမ်းဢပ်ႉလၢႆး ႁဵတ်းၵၢၼ်ၸွမ်းဢပ်ႉလၢႆး ပိူဝ်ႈတႃႇတေလႆႈမီးၵၢၼ်ဝၢင်းၽႅၼ် လၢတ်ႈတေႃႇႁဵတ်းၵၢၼ်ၸွမ်းၵူၼ်းမႂ်ႇ ႁႂ်ႈပေႃးလူင်ႉလႅၼ်ႇ။ ႁဵတ်းတီႈၼႆႈ တႄႇႁဵတ်းသၢမ်ၶေႃႈၼႆႉ ပိူဝ်ႈတႃႇၶဝ်ႈမႃးတီႈၼႆႈ ႁႃၶူၼ်ႉႁႃ ၸွင်ႇမႅၼ်ႈ မႅၼ်ႈၶႃႈ။ သီႇ ႁဵၼ်းႁူႉ ႁဵၼ်းႁူႉဢီႈသင်ၶႃႈ ႁူင်းၵၢၼ်ၶူဝ်းၶွင် ပေႃးၸၢမ်းႁဵတ်းဝႃႈ ႁဝ်းဢမ်ႇၵဵပ်းလႆႈၶေႃႈမုၼ်းဢီႈသင် ဢမ်ႇႁူႉတီႈပွင်ႇဢီႈသင် ပေႃးၼႆၸိုင်ၼႆ တွၼ်ႈတႃႇႁႂ်ႈပေႃးတေၶိုၼ်းမႃးႁဵတ်းတီႈၸုတ်ႇၼႆႉၵေႃႈ ဢမ်ႇငၢႆႈငၢႆႈ မၼ်းယၢပ်ႇ။ ယဝ်ႉၵေႃႈ လွင်ႈယုမ်ႇယမ် လွင်ႈယုမ်ႇယမ်တီႈၸုတ်ႇလႂ်တႄႉဢမ်ႇႁူႉ တႄႇဝႃႈဢၼ်ငၢႆႈလိူဝ်သေပိူၼ်ႈတီႈသုတ်းၼႆႉ လွင်ႈယုမ်ႇယမ်ၼိူဝ်တူဝ်ၸဝ်ႈၵဝ်ႇၼႆႉ လူၺ်ႈမၼ်းမိၼ်မီးၼႃႇ ၸွင်ႇယွမ်းႁပ်ႉၶႃႈ ၸွင်ႇယွမ်းႁပ်ႉ မိၼ်မီးပေႉၸႃႉ။ ဢိတ်းၵူၺ်းၵေႃႈ ပိူၼ်ႈတမ်ႇပႆႇမႃးဝႃႈဢီႈသင် ႁူဝ်ၸႂ်တူၵ်းႁဵတ်းၼႆလီလီ။ ပိူၼ်ႈၼႆႉ ၵၢၼ်ႁဵၼ်းႁူႉႁဝ်းၶႃႈၼႆႉ တွင်ႈတဵမ်ဝႆႉ 100% ၶႃႈၼေႃႈ။ ဢူဝ်ႇၶေႇ ဢူဝ်ႇၶေႇ ဢႃႇရူမ်ႇလီ ၵူႈၵေႃႉ ဢႃႇရူမ်ႇလီပႄႇၸႂ်ဝႃႈ ၵူၼ်းတၢင်းၼွၵ်ႈၼႆႉ ယုမ်ႉတေႃႇပႄႇၸႂ်။ ၵူၼ်းတီႈၼႂ်းလၢႆႉသူတ်းၶႃႈလူး ႁဵတ်းၸိူင်ႉႁိုဝ်ယဝ်ႉၵေႃႈတူၺ်း ပေႃးၼွၼ်းဢိင်ၶႅၵ်ႇယဝ်ႉၵေႃႈတူၺ်း ပေႃးၼႆၸိုင်ၼႆႉ လုၵ်ႉၶိုၼ်ႈမႃးဝႆးဝႆးၶႃႈ။ ယဝ်ႉၵေႃႈ မၢႆထီႉသွင် လဵပ်ႈႁဵၼ်းဢဝ်လၢႆးတၢင်းသၢင်ႈငိုၼ်းၶဝ်ႈ။ ပေႃးၸၢမ်းႁဵဝ်ဝႃႈ ႁဝ်းဢမ်ႇလႆႈလဵပ်ႈႁဵၼ်းဢဝ်လၢႆးတၢင်းသၢင်ႈငိုၼ်းၶဝ်ႈ ပေႃးႁဝ်းဢမ်ႇပွင်ႇၸႂ်လၢႆးတၢင်းသၢင်ႈငိုၼ်းၶဝ်ႈ ပေႃးၼႆၸိုင်ၼႆႉ လိုၼ်းသုတ်းမႃးပဵၼ်ႁိုဝ် ဢၢပ်ႈလၢႆး ဢၢပ်ႈလၢႆး ႁဵတ်းသင် 1 လိူၼ်တေႃႇ 1 လိူၼ် ၶႃႈဢမ်ႇလႆႈၸၼ်ႉ ႁဵတ်းသင်လႄႈ ၶႃႈဢမ်ႇမီးလၢႆးလႆႈ ယွၼ်ႉပိူဝ်ႈဢီႈသင်ဢႃႈ ယွၼ်ႉပိူဝ်ႈဢီႈသင် ဢၢပ်ႈလၢႆး ယွၼ်ႉပိူဝ်ႈၼႆလႄႈၼႆႉ ၼင်ႇႁိုဝ်ပေႃးတေဢမ်ႇလႆႈၵႂႃႇ လႅၼ်ႈၸူးဢၢပ်ႈလၢႆးႁဝ်း ၼင်ႇႁိုဝ်ပေႃးတေဢမ်ႇၵႂႃႇငုတ်ႇငိတ်ႇၸူးဢၢပ်ႈလၢႆးႁဝ်းတိၵ်းတိၵ်း ယွၼ်ႉပိူဝ်ႈၽွၼ်းလႆႈၼႆႉၼႆႉၸိုင်ၼႆႉ သုၼ်ႇတူဝ်ႁဝ်းၵိုင်ႇလီလႆႈ လဵပ်ႈႁဵၼ်းဢဝ်လၢႆးတၢင်းသၢင်ႈငိုၼ်းၶဝ်ႈ 100% ၶႃႈၼေႃႈ။ ပိူဝ်ႈတႃႇတေလႆႈလၢတ်ႈတေႃႇၵူၼ်းမႂ်ႇငၢႆႈ တီႈၼႂ်းႁႃႈဢၼ်ၼႆႉၶႃႈၼေႃႈ မၢႆႁႃႈၼႆႉၶႃႈ။ ယဝ်ႉၵေႃႈ ၶေႃႈမၢႆထီႉသၢမ်ၶႃႈ မၢႆထီႉသၢမ်ၼႆႉ ၵၢၼ်တွပ်ႇၶေႃႈထၢမ်တွပ်ႇၶႃႈၼေႃႈ။ သေၶႃႈၼႄႈၼွၼ်း တေႃႈၼင်ႇယႃႇဝႃႈပိူၼ်ႈလႃႈ တေႃႇဢူဝ်းမႄႈတီႈၼႂ်းႁိူၼ်းႁဝ်း ႁဝ်းတေၸႂ်ႉႁဵတ်းသၢၵ်ႈသၢၵ်ႈမေႃႈ။ ၽႂ်ဢႃႈ ထၢမ်တွပ်ႇဢွၼ်တၢင်းသုတ်း ၽႂ်ဢႃႈၵေႃႈထၢမ်ဢွၼ်တၢင်းသုတ်း ဢူဝ်းမႄႈၶဝ် ပီႈၼွင်ႉၸိူဝ်ႉၶိူဝ်း ၸင်ႇမႅၼ်ႈမႅၼ်ႈၶႃႈ။ ပိူၼ်ႈၼႆလႄႈ ပေႃးၸၢမ်းဝႃႈ ႁဝ်းမီးၵၢၼ်လဵပ်ႈႁဵၼ်းဝႆႉ တဵမ်တဵမ်ထူၼ်ႈထူၼ်ႈ ဢမ်ႇႁူႉတီႈပွင်ႇဢီႈသင် ဢမ်ႇမီးၶေႃႈမုၼ်းဢီႈသင်ဝႆႉ ပေႃးၼႆၸိုင်ၼႆ ၵမ်းမႃးၵူဝ်ဢူဝ်းမႄႈၶဝ် ၶိုၼ်းသပွၼ်ႇသိူဝ်ႇႁဝ်းဢွၵ်ႇတီႈၼႂ်းသၢၵ်ႈသၢၵ်ႈမေႃႈၶႃႈၼေႃႈ။ ဢူဝ်ႇၶေႇ ၼႆၵေႃႈ ၵိုင်ႇလီလႆႈတဵမ်တူဝ်ဝႆႉၶႃႈၼေႃႈ။ ယဝ်ႉၵေႃႈ ဝၢႆးႁူၵ်းၶေႃႈ ဝၢႆးႁူၵ်းၶေႃႈၼႆႉၼႆႉၸိုင်ၼႆ ပေႃးၸၢမ်းႁဵဝ်ဝႃႈ ႁဝ်းပွင်ႇၸႂ်တင်းႁူၵ်းၶေႃႈ ယဝ်ႉၵေႃႈ ႁဵတ်းၸွမ်းတင်းႁူၵ်းၶေႃႈ ပေႃးၼႆၸိုင်ၼႆ ၼႄႈၼွၼ်း တိုၼ်းႁဵတ်းၵၢၼ်ငၢႆႈ ၸၼ်ႉလၢႆးလႆႈ တိုၼ်းတိူဝ်းၶိုၼ်ႈ ၼိုင်ႈၵမ်းၼိုင်ႈၶၵ်ႉတွၼ်ႈ ၼိုင်ႈၵမ်းၼိုင်ႈၶၵ်ႉတွၼ်ႈ ၸိူင်ႉၼင်ႇၼႆၶႃႈ။ ဢူဝ်ႇၶေႇ ပိူၼ်ႈၼႆလႄႈ ဝၼ်းမိူဝ်ႈၼႆႉ ၵႂႃႇႁိုဝ် တိုၼ်ႇတဵၼ်ႈလွင်ႈဢီႈသင်ၵေႃႈ ဢမ်ႇႁူႉ သၢမ်သီႇ ႁဵတ်းသၢမ်သီႇၼႆႉ ပိူဝ်ႈတႃႇၶဝ်ႈမႃးသူႇတီႈၼႂ်း ႁႃၶူၼ်ႉႁႃ ၸွင်ႇဢူဝ်ႇၶေႇၶႃႈ။ ဝၼ်းမိူဝ်ႈၼႆႉ ႁူဝ်ၶေႃႈတီႈဢၼ်ႁဝ်းတေမႃးႁဵတ်းတႄႉတႄႉဝႃႈဝႃႈ တီႈတေမႃးလဵပ်ႈႁဵၼ်း ယဝ်ႉၵေႃႈႁဵတ်းၸွမ်း ပိူဝ်ႈတႃႇလႆႈၽွၼ်းလႆႈ ၼိုင်ႈၵမ်းၼိုင်ႈၶၵ်ႉတွၼ်ႈၼႆႉ ႁဝ်းတေၶဝ်ႈမႃးတီႈၼႂ်း ႁႃၶူၼ်ႉႁႃၼႆႉၶႃႈဢေႃႈ။ ဢွၼ်တၢင်းသုတ်း ႁဵတ်းသင်ၶႃႈ သွၵ်ႈႁႃပဝ်ႉမၢႆယိူင်းဢၢၼ်း ၶွင်သုၼ်ႇတူဝ်ႁဝ်းယဝ်ႉၵွၼ်ႇၶႃႈၼေႃႈ ႁႂ်ႈတႅတ်ႈတေႃး။ မၢင်ၸိူဝ်းၼႆႉၼႆႉၸိုင်ၼႆ ဢၵျွင်းဝႃႈ တူဝ်ၸဝ်ႈၵဝ်ႇ ၶႂ်ႈလႆႈပဵၼ်ဢီႈသင်တႄႉတႄႉ ဢမ်ႇႁူႉၵေႃႈယင်းမီး လၢတ်ႈၵႂႃႇၵႃႈပွင်ႇၵႃႈပဵၼ် ဢဝ်ႁူဝ်ႁဵတ်းၼႃႈ ဢဝ်ၼႃႈႁဵတ်းႁူဝ် သေၶႅၼ်းၼွၼ်း ပေႃးပဵၼ်ၸိူင်ႉၼႆဝႃႈ ၼၢၼ်းလႆႈၸၼ်ႉ ၼၢၼ်းမီးလၢႆးလႆႈ ၼၢၼ်းဢွင်ႇမႃးၼႆ ၸင်ႇယွမ်းႁပ်ႉၶႃႈ။ ယွၼ်ႉပိူဝ်ႈဝႃႈ ႁဝ်းယင်းဢမ်ႇလၢတ်ႈလႆႈ ပေႃးဢမ်ႇလၢတ်ႈလႆႈၵေႃႈ မၢႆထိုင်ဝႃႈ တီႈၼႂ်းပၢႆးဝူၼ်ႉႁဝ်း မၼ်းမီးဝႆႉ မၼ်းႁူႉဢီႈသင်ၼႆ ပေႃးမၼ်းႁူႉဢီႈသင်ၵေႃႈ မၼ်းၵေႃႈဢမ်ႇၸၢင်ႈႁိုဝ်လၢတ်ႈဢွၵ်ႇ ၸိူင်ႉၼင်ႇၼႆၶႃႈၼေႃႈ။ ယဝ်ႉၵေႃႈ မၢႆထီႉသွင်ၵေႃႈပဵၼ် ဢီႈသင်ၵေႃႈ တႅမ်ႈသဵၼ်ႈၸိုဝ်ႈ တႅမ်ႈသဵၼ်ႈၸိုဝ်ႈ ၶိုၼ်းဢပွင်းႁူမ်ႈလေႃးၵၼ် ၶိုၼ်းမႄးၸႅၵ်ႇၽႄ လၢႆးၸိုဝ်ႈတီႈဢၼ်ႁဝ်းၶႃႈတႅမ်ႈမၢႆဝႆႉ ၸိူဝ်းၼၼ်ႉဝႃႈ ၵူၼ်းၵေႃႉၼႆႉ မႃးၸၢၵ်ႇတီႈၼႃႈႁိူၼ်းဢၼ်လႂ် ၵူၼ်းၵေႃႉၼႆႉ မၼ်းလူဝ်ႇဢီႈသင်ၽွင်ႈ မၼ်းလူဝ်ႇပၢႆးယူႇလီႁႃႉ လူဝ်ႇငိုၼ်းႁႃႉ လူဝ်ႇတိုဝ်ႉတၢင်းႁႃႉ လူဝ်ႇဢီႈသင်ဢီႈသင်ၼႆ ႁဝ်းတွင်ႈလူဝ်ႇလႆႈမႃးၸႅၵ်ႇၽႄတီႈၼႂ်းသဵၼ်ႈၸိုဝ်ႈဢၼ်ၼႆႉဢေႃႈၶႃႈၼေႃႈ။ ယဝ်ႉၵေႃႈ ၵပ်းသိုပ်ႇထူဝ်းႁႃ ယိုၼ်ႈမႅင်ႇပၼ် ပိုၼ်ၽႄႈပၼ် သပ်းလႅင်းပၼ် လွင်ႈၼႃႈၵၢၼ် မိူၼ်ၸိူင်ႉသပ်းလႅင်းပၼ် လၢႆးတၢင်းသၢင်ႈငိုၼ်းၶဝ်ႈၶူင်းၵၢၼ် ၸွမ်းၼင်ႇတီႈၶဝ်ၶႂ်ႈႁူႉၼႃႇၼေႃႈ။ ယဝ်ႉၵေႃႈၼႆ ၶေႃႈမၢႆႁႃႈၵေႃႈ ၶိုၼ်းတိတ်းတၢမ်းၶဝ်ႈပၢင်သွၼ်ပၢင်သပ်းလႅင်း ၵၢၼ်တီႈႁဝ်းတေလႆႈႁဵတ်းတႄႉတႄႉ ပိူဝ်ႈတႃႇလႆႈၽွၼ်းလႆႈၼႆႉ ယူႇဝႆႉတီႈၼႂ်းႁႃၶူၼ်ႉႁႃဢၼ်ၼႆႉၵူၺ်းၶႃႈၼေႃႈ။ ယႃႇၵႂၢင်ႈ ယဝ်ႉၵေႃႈ ၶိုၼ်းၵႂႃႇႁူဝ်ၶေႃႈတီႈၼႂ်းဝၼ်းမိူဝ်ႈၼႆႉဝႃႈ ပုၼ်ႈၽွၼ်း တၢဝ်းလၢႆး လႄႈ ဢပ်ႉလၢႆး တေလႆႈႁဵတ်းႁႃႈၶေႃႈ တီႈၼႂ်းဢၼ်ၼႆႉ ႁူဝ်ၶေႃႈၼႆႉၼႆႉၼႆၸိုင်ၼႆ ႁူဝ်ၼႃႈလူင်ၶဝ် ၵူႈၸၼ်ႉၸၼ်ႉၵေႃႈ ယၢမ်ႈသွၼ်ပၼ်ၶႃႈၼေႃႈ။ ဢမ်ႇၸႂ်ႈဝႃႈ ဢဝ်ပၢႆးဝူၼ်ႉဢွၵ်းဢေႃၶႃႈသေၵေႃႈ မႃးသိုပ်ႇသွၼ်ပၼ်ၸိူင်ႉၼႆ ဢမ်ႇၸႂ်ႈၶႃႈ။ ယွၼ်ႉပိူဝ်ႈဝႃႈ ပီႈၼုမ်ႇၶႃႈၼေႃႈ သွၼ်မၼ်းမိူဝ်ႈႁဝ်းၵႂႃႇၶိုၼ်ႈပၢင်ၵႅတ်ႉသတႃႇ တီႈဢယုတ်ႉထယႃး ဢမ်ႇၸႂ်ႈ ႁူၵ်းသတႅပ်ႉၵၢၼ်သပွၼ်ႇသိူဝ်ႇၼႆၶႃႈၼေႃႈ တီႈဢယုတ်ႉထယႃး ၶိုၼ်းၵဵပ်းဢဝ်ၶေႃႈမုၼ်းတီႈၼၼ်ႈမႃး ယဝ်ႉၵေႃႈ ၶိုၼ်းမႃးသိုပ်ႇသူင်ႇတေႃႇပၼ်ပီႈၼွင်ႉၶဝ် ယဝ်ႉၵေႃႈ တီႈၼႂ်းၵုမ်ႇၵေႃႈ ယၢမ်ႈသူင်ႇတေႃႇ ယဝ်ႉၵေႃႈ တီႈၼႂ်းသၢႆၵၢၼ် ႁူဝ်ၼႃႈလၢႆလၢႆၵေႃႉၵေႃႈ ယၢမ်ႈၶိုၼ်းလူင်းၵႂႃႇသွၼ်ပၼ်ထႅင်ႈ ႁၢင်ႈၽႅင်မၼ်း မီးႁူဝ်ၼႃႈလူင်ပီႈၸၢႆးမူၼ်း သၢႆၵၢၼ်ႁူဝ်ၼႃႈပီႈၸၢႆးမူၼ်း ဢမ်ႇပႆႇၽႅဝ်ထိုင် ပိူဝ်ႈၼႆလႄႈ တီႈၼႂ်းလၢႆႉသူတ်းၵေႃႈ ၶႂ်ႈႁႂ်ႈၵူႈၵေႃႉတင်ႈၸႂ်သွၼ်ဢဝ်လႄႈ ႁဝ်းၶိုၼ်းၵဵပ်းဢဝ်ၶေႃႈမုၼ်းမၼ်းႁႄ ဝူၼ်ႉၸွမ်း သွၼ်ၸွမ်း လဵပ်ႈႁဵၼ်းၸွမ်း လီလီငၢမ်းငၢမ်း ယဝ်ႉလႄႈ ႁဵတ်းၸွမ်းတႄႉတႄႉဝႃႈဝႃႈ ပေႃးၼႆၸိုင်ၼႆ ၼႄႈၼွၼ်း ရူႇပီႇ 1 လိူၼ် 100,000 ဝၢတ်ႇ ဢမ်ႇလွတ်ႈၽေးၶႃႈ။ ဢူဝ်ႇၶေႇ မႃး ႁူဝ်ၶေႃႈမၢႆထီႉၼိုင်ႈၶႃႈ ပီႈၼွင်ႉၶဝ်။ မၢႆထီႉၼိုင်ႈပဵၼ် Why I Join ၶႃႈၼေႃႈ။ Why I Join ၼႆႉၼႆႉၸိုင်ၼႆ သုၼ်ႇတူဝ်ၶွင်ႁဝ်း ယႃႇပေၼႅတ်ႈဝူၼ်ႉထိုင်တၢဝ်းလၢႆးၶႃႈၼေႃႈ။ ဝၼ်းမိူဝ်ႈၼႆႉ ႁဝ်းမႃးထရဵၼ်း ႁဝ်းမႃးသွၼ်ဢဝ်တွၼ်ႈတႃႇႁဝ်းလႄႈၼႆ ဢၼ်ပဵၼ် Why I Join ၼႆႉ မီးၽႂ်ၽွင်ႈ ယၢမ်ႈထၢႆႇၶလိပ်ႉဝီႇတီႇဢူဝ်ႇပွတ်းပွတ်းသေၵေႃႈ ယၢမ်ႈသူင်ႇပၼ်ဢပ်ႉလၢႆးတူဝ်ၸဝ်ႈၵဝ်ႇထႅင်ႈ မီးၽႂ် မီးၽႂ် ၼိုင်ႈ သွင် ၼႄႇ ဝၼ်းၼၼ်ႉ လူင်ပီႈၼၢင်းထူၺ်ႈလူႇ ယၢမ်ႈသူင်ႇၸူးဢပ်ႉလၢႆး 1 လိူၼ် 340,000 ဢမ်ႇလၢၵ်ႇလၢႆးၶႃႈ။ ၼႃႇၼေႃႈ ပိူၼ်ႈၼႆလႄႈ တၢင်ႇဝႃႈ ႁဝ်းၵိုင်ႇလီလႆႈထၢႆႇၶလိပ်ႉဝီႇတီႇဢူဝ်ႇ ပွတ်းပွတ်း 3 မိၼိတ်ႉထိုင် 3 မိၼိတ်ႉထိုင် ပေႃးဝႃႈ ဝၢႆးမၼ်းၶဵမ်ႈၶူၼ်ႈႁႅင်းၵေႃႈ ဢၢတ်ႇၸႃႇတေထိုင်ယူႇၼႃႇၼေႃႈ ပရမၢၼ်း 2 မိၼိတ်ႉ 3 မိၼိတ်ႉၶႃႈၼႆႉ ထၢႆႇႁႄႉၵေႃႈ သူင်ႇၸူး ဢပ်ႉလၢႆးႁဝ်း ႁႂ်ႈဢပ်ႉလၢႆးႁဝ်းထွမ်ႇ ယွၼ်ႉပိူဝ်ႈဝႃႈ ၵၢၼ်ၼႆႉ ႁဝ်းတွင်ႈႁဵတ်းၵၢၼ်ၸွမ်း ဢပ်ႉလၢႆးႁဝ်း မၢင်ၸိူဝ်း ပၢႆပဵၼ်ဢပ်ႉလၢႆးတီႈၶဝ် ပၢႆပဵၼ်ဢပ်ႉလၢႆးတီႈဢၼ်ၵေႃႉမႃးယိုၼ်ႈမႅင်ႇပၼ်တိုဝ်ႉတၢင်းၶဝ်ၵွၼ်ႇ ယဝ်ႉၵေႃႈ ဢမ်ႇမိုတ်ႈဢပ်ႉလၢႆးၵေႃႈယင်းမီးဢႃႈ ၸွင်ႇမီးၶႃႈ တီႈၼႂ်းႁွင်ႈၼႆႉ ၸွင်ႇမီး မီးၽႂ်ၵူဝ်ဢပ်ႉလၢႆးၽွင်ႈ မီးၼႄႇ တီႈၼႂ်းလၢႆႉသူတ်းၸွင်ႇမီးၶႃႈ ပေႃးမီးပေႃးၼႆၸိုင်ၼႆ တႅမ်ႈမႃးပၼ်ၶႃႈၼေႃႈ ပိူဝ်ႈၼႆလႄႈ ၼင်ႇႁိုဝ်ႁႂ်ႈႁဝ်းလႄႈတင်းဢပ်ႉလၢႆးႁဝ်း ႁူဝ်ၼႃႈၽၢႆႇၼိူဝ်ႁဝ်းၵေႃႈလီ ၼင်ႇႁိုဝ်ႁႂ်ႈပေႃးတေၵွင်ႉသၢၼ်ၸူးၵၼ်လႆႈငၢႆႈၼႆႉ ႁဝ်းၵိုင်ႇလီလႆႈႁူႉဝၢႆးၶွင်ၵၼ်ၸိူင်ႉၼင်ႇၼႆၶႃႈၼေႃႈ လၢတ်ႈဝၢႆးၶွင်တူဝ်ၸဝ်ႈၵဝ်ႇၼႆႉ လၢတ်ႈပၼ်ႁႂ်ႈဢပ်ႉလၢႆးႁဝ်းထွမ်ႇ ၵေႃႉတေႃႇၵေႃႉ မိူၼ်ၸိူင်ႉ ၼွင်ႉၸၢႆးၵွၼ်ႇၶိူဝ်းၵေႃႈ ယၢမ်ႈသိုပ်ႇၾူၼ်းမႃးႁႃပီႈႁဝ်းၵေႃႈ လၢတ်ႈၼႄဝၢႆးၶွင်မၼ်းဝႃႈ လုၵ်ႉမႃးၸၢၵ်ႇတီႈၼႂ်းၼႃႈႁိူၼ်းဢၼ်လႂ်ဢၼ်လႂ် ၼူၼ်ႉၼီႈၼၼ်ႉ ၸဝ်ႈၵႂႃႇ ၸိူင်ႉၼၼ်ဝႃႈ ၶႂ်ႈဢွၵ်ႇမႃးတီႈၼႂ်း သၵ်ႉသႅတ်ႉမေႃး ၸိူင်ႉႁိုဝ်ၽွင်ႈ ပေႃးႁဵတ်းၸိူင်ႉၼႆၵွၼ်ႇ ဢပ်ႉလၢႆးႁဝ်းၸင်ႇၵွႆႈတေၸၢင်ႈ ၾူဝ်ႇၵတ်ႉသႂ်ႇႁဝ်းလႄႈ ယဝ်ႉၵေႃႈ ႁဝ်းၸင်ႇၵွႆႈတေၸၢင်ႈႁဵတ်းၵၢၼ်ၵႂႃႇလႆႈငၢႆႈလႄႈ ႁဝ်းတေဢမ်ႇမီးၵၢၼ်ၵူဝ်ဢပ်ႉလၢႆးလႄႈ တေဢမ်ႇမီးၵၢၼ်တီႈဝႃႈ ဢၼ်ၼႃႇဢပ်ႉလၢႆးႁဝ်းဢႃႈၶႃႈ။ ၼႄႉ ၸုတ်ႇဢၼ်ၼႆႉ ၶႃႈႁဵတ်းမႃးတင်ႈတႄႇ တႄႇမိူဝ်ႈၶႃႈႁဵတ်းၵၢၼ်မႄႈဝၢၼ်ႈၶႃႈၼေႃႈ။ ၼိုင်ႈဝၼ်းတေႃႇၼိုင်ႈဝၼ်း လၢတ်ႈတေႃႇဢပ်ႉလၢႆးၵူႈဝၼ်း ထူဝ်းႁႃဢပ်ႉလၢႆးၵူႈဝၼ်း လၢတ်ႈတေႃႇထူဝ်းႁႃ ႁဵတ်းၸိူင်ႉၼႆၼႃႇၼေႃႈ။ ယဝ်ႉၵေႃႈ ထၢႆႇၶလိပ်ႉဝီႇတီႇဢူဝ်ႇ သူင်ႇပၼ်ဢပ်ႉလၢႆးႁဝ်း ႁႂ်ႈၶဝ်ထွမ်ႇၼႃႇၼေႃႈ။ ပေႃးဝႃႈထၢႆႇႁႂ်ႈ 1 ၸူဝ်ႈမူင်းတႄႉၵေႃႈ ဢပ်ႉလၢႆးႁဝ်း ၶွင်တၼ်းၼင်ႈ ယဝ်ႉၵေႃႈ ထွမ်ႇပၼ် ၸိူင်ႉၼင်ႇၼႆၶႃႈၼေႃႈ။ ယဝ်ႉၵေႃႈ တႅမ်ႈလူင်းတီႈၼႂ်းပပ်ႉ တႅမ်ႈလူင်းတီႈၼႂ်းပပ်ႉၼႃႇ တႅမ်ႈလူင်းတီႈၼႂ်းပပ်ႉ လိုမ်းၼၼ်ႉၵေႃႈ တႅမ်ႈလူင်းတီႈၼႂ်းဝၢင်းၸေႈ ယဝ်ႉၵေႃႈ သူင်ႇပၼ်ဢပ်ႉလၢႆးႁဝ်း ႁႂ်ႈၶဝ်ဢၢၼ်ႇ။ ပေႃးဝႃႈႁဝ်းတႅမ်ႈ ႁႂ်ႈမီးႁွႆးၼမ်ႉတႃ ၸပ်းဝႆႉၼိုင်ႈၶႅၼ်းၶႅၼ်းၼႃႇ ဢပ်ႉလၢႆးတေဝႃႈ ႁိူၺ်း ႁဵတ်းသင် ဢူဝ်း ဝၢႆးၶွင်ၼႆႉ မၼ်းဢီႈတႅမ်ႈ ယဝ်ႉၵေႃႈ ဢိၼ်ၸွမ်းထိုင်ၶၼ်ႈၼႆႉလႄႈလူး ဢူၺ်း မၼ်းၵိုင်ႇတၢၼ်ႇၸွႆႈထိုင်ၶၼ်ႈၼႆႉႁႃႉ တေႃႈၼေႃႈ။ ႁႂ်ႈဢပ်ႉလၢႆးႁဝ်း ၾူဝ်ႇၵတ်ႉသႂ်ႇႁဝ်းထိုင်ၶၼ်ႈၼႆႉၶႃႈၼေႃႈ။ ယဝ်ႉၵေႃႈ သုၼ်ႇတူဝ်ႁဝ်း မိူဝ်ႈၽွင်းယၢမ်းႁဝ်းပဵၼ်ဢပ်ႉလၢႆးယဝ်ႉ ပေႃးၼႆၸိုင်ၼႆ ႁႂ်ႈႁဝ်းၵေႃႈၶိုၼ်းမေႃပိုတ်ႇၸႂ်ၸူး တၢဝ်းလၢႆးႁဝ်း ႁႂ်ႈၶဝ်မႃးလၢတ်ႈဝၢႆးၶွင်ၶဝ်တီႈႁဝ်း ပိူဝ်ႈတႃႇႁႂ်ႈႁဝ်းပေႃးတေလႆႈႁူႉလွင်ႈၶဝ် ပိူဝ်ႈတႃႇႁႂ်ႈႁဝ်းပေႃးတေလႆႈၾူဝ်ႇၵတ်ႉသႂ်ႇၶဝ် ပိူဝ်ႈတႃႇႁႂ်ႈႁဝ်းပေႃးတေလႆႈမီးလွင်ႈယုမ်ႇယမ်ၼိူဝ်ၶဝ်လႄႈ ပိူဝ်ႈတႃႇႁႂ်ႈၶဝ်ပေႃးတေမီးလွင်ႈယုမ်ႇယမ်ၼိူဝ်ႁဝ်း ၸိူင်ႉၼင်ႇၼႆၼႃႇၼေႃႈ။ ပေႃးဝႃႈပႆႇယၢမ်ႈလႆႈႁဵတ်း ပေႃးၼႆၸိုင်ၼႆ ႁဵတ်းၶႃႈၼေႃႈ။ ပေႃးဝႃႈမိူၼ်ၸိူင်ႉ ႁူဝ်ၼႃႈၶဝ် ၸိူဝ်းၼႆႉတႄႉၵေႃႈ လူၺ်ႈတီႈဝႃႈယူႇႁိူၼ်းလဵဝ်ၵၼ် ယဝ်ႉၵေႃႈယူႇၸွမ်းၵၼ်ယူႇလႄႈၼႆႉ ၵေႃႈလၢတ်ႈ လႅတ်ႈယိပ်းမိုဝ်းၵၼ်ယဝ်ႉ လၢတ်ႈၵေႃႈလႆႈၼႃႇ။ ၸွင်ႇၸႂ်ႈ ယိပ်းမိုဝ်းယဝ်ႉၵေႃႈ လၢတ်ႈၼႄၵၼ်ၵေႃႈလႆႈ။ လိုမ်းၼၼ်ႉၵေႃႈ ပေႃးဝႃႈႁဝ်းမီးတိုဝ်ႉတၢင်းၶိုၼ်ႈၶဵင်ႇယဝ်ႉၵေႃႈ လႆႈလၢတ်ႈဝၢႆးၶွင်ႁဝ်း ၼႄဢပ်ႉလၢႆးႁဝ်းၼိုင်ႈၶႅၼ်းၶႅမ်ႉ။ လႄႈၼၼ်ႉၵေႃႈ ၵႂႃႇၶိုၼ်ႈပၢင်သွၼ်ပၢင်သပ်းလႅင်းၸွမ်းၵၼ်ယဝ်ႉၵေႃႈ လႆႈလၢတ်ႈဝၢႆးၶွင်ႁဝ်း တီႈဢပ်ႉလၢႆးႁဝ်းၵေႃႈ ၼိုင်ႈၶႅၼ်းၶႅမ်ႉ ၼိုင်ႈၶႅၼ်းဢိၼ်ႇၼိူဝ်ႇ ၼိုင်ႈၶႅၼ်းၶဝ်ႈၸေႃႇလိုၵ်ႉသႂ်ႇၸုတ်ႇတီႈဢၼ်မၼ်းလူဝ်ႇလႆႈထိုင်ဢႃႈ။ ဢဝ်သိုဝ်ႈသိုဝ်ႈၵေႃႈ ပွင်ႇၸႂ်ၼႃႇ ပွင်ႇၸႂ်ၶႃႈၼေႃႈ။ ဢၼ်ၼႆႉယႃႇဝူၼ်ႉဝႃႈမၼ်းလွင်ႈယႂ်ႇ လၢတ်ႈလၢတ်ႈၵေႃႈလီဢၢႆၵူၺ်းဢႃႈ လၢတ်ႈႁႂ်ႈတေႃႇဢပ်ႉလၢႆးဝႃႈ ႁႂ်ႈၶိုၼ်းလီဢၢႆၶိုၼ်းၼေႃႈ ၸႂ်ႈၸိူင်ႉၼၼ်ၶႃႈၼေႃႈ။ ႁဝ်းတွင်ႈႁဵတ်းယၢင်ႇဢၼ်တႄႉတႄႉဝႃႈဝႃႈ ယႃႇပေႁဵတ်းလဵၼ်ႈလဵၼ်ႈလေႃႈလေႃႈ ၸိူင်ႉၼင်ႇၼႆၼၼ်ႉၶႃႈၼေႃႈ။ ၸွင်ႇၽွမ်ႉၽွမ်ႉၶႃႈ။ ဢၼ်ၼႆႉၵေႃႈပဵၼ်ၶေႃႈမၢႆၼိုင်ႈ ဝၢႆးဢၢႆႇၸွႆႈၶွင်ႁဝ်းၼႆႉ တွင်ႈလၢတ်ႈတီႈဢပ်ႉလၢႆးႁဝ်း ထၢႆႇၶလိပ်ႉဝီႇတီႇဢူဝ်ႇႁႂ်ႈဢပ်ႉလၢႆးႁဝ်းထွမ်ႇ ယဝ်ႉၵေႃႈတႅမ်ႈလူင်းတီႈၼႂ်းပပ်ႉ တႅမ်ႈလူင်းတီႈၼႂ်းၸေႈ ယဝ်ႉၵေႃႈသုၼ်ႇတူဝ်ႁဝ်းၵေႃႈဢၢၼ်ႇ ပေႃးဝႃႈႁဝ်းၶိုၼ်းပဵၼ်ဢပ်ႉလၢႆးမႃးၼိုင်ႈၵေႃႉ ပေႃးၼႆၸိုင်ၼႆႉ ႁဝ်းၶိုၼ်းပၼ်ၵၢၼ်ႁိူၼ်း တၢဝ်းလၢႆးႁဝ်း ႁႂ်ႈၶဝ်မႃးလၢတ်ႈဝၢႆးဢၢႆႇၸွႆႈၶွင်ၶဝ်တီႈႁဝ်း ၸိူင်ႉၼင်ႇၼႆၼၼ်ႉၶႃႈ။ ဢေႃႈ ဢူဝ်ႇၶေႇ ၸွင်ႇၽွမ်ႉၽွမ်ႉၶႃႈ။ ၼႆ မီးၽႂ်တေတႄႇလူင်းမိုဝ်းသင်ၽွင်ႈ ယုၵ်ႉမိုဝ်း ၸိူင်ႉၼင်ႇၼႆၼေႃႈ။ ၵူၺ်းၵႃႈဝႃႈ မိူဝ်ႈၼႆႉတႄႉၵေႃႈ ဢမ်ႇလႆႈတႅမ်ႈမႃး ဝွၵ်ႉသျွပ်ႉ ပိူဝ်ႈတႃႇႁႂ်ႈပီႈၼွင်ႉၶဝ်ႁဵတ်းၸွမ်း ၸိူင်ႉၼင်ႇၼႆၼၼ်ႉၼႃႇၼေႃႈ။ တႄႇဝႃႈ ပေႃးဝႃႈပီႈၼွင်ႉၶဝ်လႆႈတႅမ်ႈလူင်းၸွမ်း ၼိုင်ႈၶႅၼ်းၶႅမ်ႉၸိူင်ႉၼႆ ဝၢႆးဢၢႆႇၸွႆႈဝႃႈ ႁဝ်းၶႂ်ႈဢွၵ်ႇမႃးတီႈၼႂ်း သၵ်ႉသႅတ်ႉမေႃး ၵႃႈႁိုဝ်လႄႈ ယွၼ်ႉပိူဝ်ႈဢီႈသင်လႄႈ ႁဝ်းမႃးလိူၵ်ႈၶူင်းၵၢၼ် သၵ်ႉသႅတ်ႉမေႃး ၸိူင်ႉၼင်ႇၼႆၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ၶိုၼ်းၵႂႃႇထႅင်ႈ မၢႆထီႉသွင်ၶႃႈ။ မၢႆထီႉသွင် ဝၼ်းမိူဝ်ႈၼႆႉ ႁၢင်ႈႁႅၼ်းမႃး ပိူဝ်ႈတႃႇႁႂ်ႈၵူႈၵေႃႉ ႁဵတ်းတၢင်းၼွၵ်ႈ ႁဵတ်းၵၢၼ်ၸွမ်းဢပ်ႉလၢႆး တၢဝ်းလၢႆး ႁဵတ်းတၢင်းၼွၵ်ႈၵေႃႈလႆႈ လိုမ်းၼၼ်ႉၵေႃႈ ႁဵတ်းတီႈၼႂ်းဢွၼ်ႊလၢႆႊ ႁဵတ်းၽၢၼ်ႇဢွၼ်ႊလၢႆႊ ၸိူင်ႉၼင်ႇၼႆၵေႃႈ ႁႂ်ႈပေႃးငၢႆႈ ၸိူင်ႉၼင်ႇၼႆ သွင်မဵဝ်းသွင်တၢင်းၶႃႈၼေႃႈ။ ယဝ်ႉၵေႃႈ ၼႂ်းၶေႃႈမၢႆထီႉသွင် ႁၢင်ႈႁႅၼ်း ၶိူင်ႈမႆႉၶိူင်ႈမိုဝ်း ၶိူင်ႈၶူဝ်း တီႈဢၼ်ၵိုင်ႇလီလႆႈၵႅမ်တူဝ်ႁဝ်းဝႆႉ ၸိူင်ႉၼင်ႇၼႆၶႃႈ။ မိူၼ်ၸိူင်ႉ ဝၵ်းပလႅၼ်ႇဝႃႈ ဢၢႆႇသျႄးဝႃႈ ယဝ်ႉၵေႃႈ လႆႈတၢင်းသၢင်ႈငိုၼ်းၶဝ်ႈဝႃႈ ပီႇၾေႃး ဢၢပ်ႉတႃႇဝႃႈ မိူၼ်ၸိူင်ႉ တရိမ်ပွတ်ႉ ၸဝ်ႈၵႃႈသၼႄႇ မိူၼ်ၸိူင်ႉၼင်ႇ ၸင်ႇလႆႈငိၼ်းၶၢဝ်ႇၶၢဝ်ႇၶၢဝ်ႇဝႃႈ ႁူဝ်ၼႃႈလူင်ပီႈၼၢင်းထွႆးလူႇ ၸႂ်ႉတရိမ်ပွတ်ႉၼႆႉယဝ်ႉ ၶိုၼ်ႈၸၼ်ႉတမ်ႇၼႅင်ႇတႆးမုၼ်းၼႆ ၸင်ႇယၢမ်ႈငိၼ်းၶႃႈ။ ယွမ်းယိၼ်းၼေႃႈ ၶုၼ်ႁေႃလူင် ပီႈၼၢင်းထူၺ်ႈလူႇ ၵႆႉလၢတ်ႈပၼ်ၵူႈတႃႇသေႇ မိူၼ်ၸိူင်ႉၼင်ႇ before after ၼႆႉၼႆႉ ၼႆၸိုင်ၼႆႉ ပေႃးၸၢမ်းႁႂ်ႈဝႃႈ ႁဝ်းမီးပပ်ႉဢၼ်ၼႆႉ ၵႅမ်မိုဝ်းဝႆႉ ပေႃးၼႆၸိုင်ၼႆႉ ႁဝ်းၵႂႃႇၺႃးလုၵ်ႈၶႃႉ ၺႃးတဝ်ႈလၢႆး တီႈဢၼ်ၶႂ်ႈၸႂ်ႉတိုဝ်းၶူဝ်းၶွင်ၵေႃႈ ႁဝ်းဢမ်ႇၸမ်ပဵၼ် တၢပ်ႈလူဝ်ႇလႆႈထူဝ်းႁႃ ဢပ်ႉလၢႆးႁဝ်းတိၵ်းတိၵ်းဢႃႈ။ ၸိူင်ႉၼင်ႇၼႆ ႁဝ်းမႃးတူၺ်းတီႈၼႂ်း before after ၼႆႉႁေၵေႃႈ သႃမၢတ်ႈၼႄႉၼမ်းၶူဝ်းၶွင်ပၼ်ၶဝ်လႆႈ။ မိူၼ်ၸိူင်ႉလၢႆးတၢင်းသၢင်ႈငိုၼ်းၶဝ်ႈ ပိူဝ်ႈတႃႇသပ်းလႅင်းပၼ် တဝ်ႈလၢႆးႁဝ်း တီႈဢၼ်ၶဝ်ၶႂ်ႈသၢင်ႈၼႃႈၵၢၼ်ပၢႆးမၢၵ်ႈမီး တီႈဢၼ်ၶဝ်ၶႂ်ႈမေႃပႆၵၢၼ် တီႈဢၼ်ၶဝ်ၶႂ်ႈမီးလၢႆးလႆႈၼႆႉ တွင်ႈသွၼ်ပၼ်ၶဝ် ႁႂ်ႈၶဝ်ၸႂ်ႉတိုဝ်းဢၼ်ၼႆႉ။ ၼႆမီးၽႂ်ယၢမ်ႈၸႂ်ႉတိုဝ်းလၢႆးတၢင်းသၢင်ႈငိုၼ်းၶဝ်ႈဢၼ်ၼႆႉၽွင်ႈၶႃႈ။ ၸွင်ႇမီး ၸွင်ႇမီး ၵမ်းဝႃႈဢေႇၵႄႈ။ ဢူဝ်ႇၶေႇ ပေႃးဢမ်ႇပႆႇမီး ပေႃးၼႆၸိုင်ၼႆ သိုဝ်ႉလႆႈၶႃႈၼေႃႈ တၢင်းတႂ်ႈ။ ယဝ်ႉၵေႃႈ ၸွင်ႇယၢမ်ႈမီး ဢပ်ႉလၢႆး တီႈဢၼ်ဝႃႈ တွင်ႈတႅမ်ႈလၢႆးတၢင်းသၢင်ႈငိုၼ်းၶဝ်ႈမႃး 100 ဝၢင်းၼႃႇ။ ၸွင်ႇမီး ၸွင်ႇမီး မီးယူႇၶႃႈ။ ယွၼ်းသဵင်တူပ်းမိုဝ်းလင်လင်ၶႃႈ။ ၶိုၵ်ႉတွၼ်းပေႇၸႂ် ပေႃးႁဝ်းတႅမ်ႈၸွမ်း ဢၢၼ်ႇၸွမ်း သွႆးၸွမ်းလၢႆးတၢင်းသၢင်ႈငိုၼ်းၶဝ်ႈၵွၼ်ႇ ဢဝ်ႁဝ်းၸင်ႇၵွႆႈတေၸၢင်ႈလူင်းလႅၼ်ႇလၢႆးတၢင်းသၢင်ႈငိုၼ်းၶဝ်ႈမႃးလႄႈ ၸင်ႇၵွႆႈတေၸၢင်ႈသၢင်ႈဢဝ်ငိုၼ်းၶဝ်ႈၵႂႃႇၸွမ်းတီႈၼႂ်းၽႅၼ်ၵၢၼ်လၢႆးတၢင်းသၢင်ႈငိုၼ်းၶဝ်ႈဢၼ်ၼႆႉ။ တႄႉ ပေႃးဝႃႈၸႂ်ႉပပ်ႉဢၼ်ၼႆႉၼႆၸိုင်ၼႆႉ ႁဝ်းဢမ်ႇၸမ်ပဵၼ်တၢပ်ႈလူဝ်ႇလႆႈယိပ်းပေႇတၢၼ်ႇ ႁေၵေႃႈႁႃၸွမ်းထတ်းတွင်းဢႃႈ မၼ်းယဝ်ႉယႃႇဢၼ်ၼႆႉ မူတ်းမူတ်းသဵင်ႈသဵင်ႈဢႃႈ။ ပေႃးဝႃႈတဝ်ႈလၢႆးႁဝ်းမႃးတီႈသႃၶႃၸဝ်ႈ ၸိူဝ်းၼႆႉၵေႃႈ ႁဝ်းသႃမၢတ်ႈဢဝ်ဝၢင်းၸေႈဢၼ်ၼႆႉ ယိုၼ်ႈမႅင်ႇပၼ်ၶဝ် သပ်းလႅင်းပၼ်ၶဝ် ယိုၼ်ႈမႅင်ႇပၼ်ၶဝ်လႆႈလႄႈ ၼႄႉၼမ်းႁႂ်ႈၶဝ်သိုဝ်ႉပပ်ႉဢၼ်ၼႆႉမိူဝ်း။ ပေႃးၸၢမ်းႁႂ်ႈဝႃႈ ၶဝ်ၶႂ်ႈပဵၼ်ၵူၼ်းတီႈဢၼ်ဝႃႈ ၶႂ်ႈသၢင်ႈၼႃႈၵၢၼ်ပၢႆးမၢၵ်ႈမီး ၶႂ်ႈသၢင်ႈဢဝ်ငိုၼ်းၶဝ်ႈၸွမ်း ၽႅၼ်ၵၢၼ်လၢႆးတၢင်းသၢင်ႈငိုၼ်းၶဝ်ႈ ၸိူင်ႉၼင်ႇၼႆ။ တႄႇဝႃႈ ၵွၼ်ႇပႆႇၵႂႃႇၸူးတၢင်းလၢႆးႁဝ်းၼႆႉ ၽႂ်ၵေႃႈတွင်ႈလူဝ်ႇလႆႈၸႂ်ႉဢွၼ်တၢင်းၵွၼ်ႇၶႃႈ။ တူဝ်ၸဝ်ႈၵဝ်ႇ တွင်ႈလူဝ်ႇလႆႈၸႂ်ႉဢွၼ်တၢင်းၵွၼ်ႇ။ မိူၼ်ၸိူင်ႉၼင်ႇ ဝၵ်ႉပလႅၼ်ႇၼႆႉတႄႉ တွင်ႈလူဝ်ႇလႆႈၵႅမ်တူဝ်ၵႅမ်ၶိင်းၵူႈတႃႇသေႇၶႃႈၼေႃႈ။ ၼႆမီးၽႂ်ယိပ်းဝၵ်ႉပလႅၼ်ႇၽွင်ႈ ယုၵ်ႉၼႄဢိတ်းၶႃႈ ယုၵ်ႉၼႄဢိတ်းၶႃႈ။ ဢူဝ်ႇၶေႇ ဢူဝ်ႇၶေႇ မၼ်းတွင်ႈလူဝ်ႇလႆႈၸပ်းတူဝ်ၵူႈတႃႇသေႇၶႃႈၼေႃႈ။ ပေႃးဝႃႈႁဝ်းယိပ်းဝၵ်ႉပလႅၼ်ႇၼႆႉ မၼ်းတေႁႂ်ႈႁဝ်းႁဵတ်းၵၢၼ်ဢမ်ႇယၢပ်ႇ ၸိူင်ႉၼင်ႇၼႆၶႃႈ။ ပီႈၼွင်ႉတီႈၼႂ်းလၢႆႉသူတ်းၵေႃႈ ယႃႇလိုမ်းၸႂ်ႉတိုဝ်းဝၵ်ႉပလႅၼ်ႇဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈ ဢၢႆႇသျႄး ဢၢႆႇသျႄးၼႆႉၼႆႉ ၼႆၸိုင်ၼႆ ပဵၼ်လွင်ႈႁူင်းၵၢၼ်ၶူဝ်းၶွင် လၢႆးတၢင်းသၢင်ႈငိုၼ်းၶဝ်ႈလႄႈ ပဵၼ်ဢသိၵ်ႈဢပိုၼ်းၶွင်ႁူင်းၵၢၼ်။ ပိူဝ်ႈၼႆလႄႈ ပေႃးႁဝ်းယိပ်းဢၢႆႇသျႄးဢၼ်ၼႆႉၵႂႃႇ ပေႃးၼႆၸိုင်ၼႆ ႁဝ်းၵႂႃႇလႂ်ၵေႃႈမၼ်ႈၸႂ် ၵႂႃႇၺႃးၵူၼ်းမဵဝ်းၸိူင်ႉၼင်ႇႁိုဝ်ၵေႃႈၶႃႈယဝ်ႉ သႃမၢတ်ႈပိုတ်ႇပပ်ႉဢၢႆႇသျႄးၶွင်ႁဝ်းၼႆႉ ၸူးၶဝ်လႆႈ။ ၸိူင်ႉၼင်ႇၼႆ ဢၼ်ၼႆႉတွၼ်ႈတႃႇတၢင်းၼွၵ်ႈ။ တႄႇပေႃးဝႃႈပဵၼ်တွၼ်ႈတႃႇတီႈၼႂ်းဢွၼ်ႊလၢႆႊ ပေႃးၼႆၸိုင်ၼႆ ႁဝ်းႁၢင်ႈႁႅၼ်းဝႆႉတီႈၼႂ်းၾူၼ်းႁဝ်းၸိူင်ႉၼင်ႇၼႆၶႃႈၼေႃႈ။ ႁၢင်ႈႁႅၼ်းတီႈၼႂ်းၾူၼ်းႁဝ်းၸိူင်ႉၼင်ႇၼႆ မိူၼ်ၸိူင်ႉၼင်ႇလွင်ႈႁူင်းၵၢၼ်ဝႃႈ ၶႅပ်းႁၢင်ႈၸဝ်ႈၶွင်ႁူင်းၵၢၼ်ဝႃႈ မိူၼ်ၸိူင်ႉလၢႆးတၢင်းသၢင်ႈငိုၼ်းၶဝ်ႈၸိူဝ်းၼႆႉ ႁဝ်းႁၢင်ႈႁႅၼ်းၵႂႃႇႁင်းၵူၺ်း မၼ်းၶွင်ႈ ယဝ်ႉၵေႃႈတၢပ်ႈၸိုင်ဝႃႈ ဢၢႆႇသျႄး ၸိူင်ႉၼင်ႇၼႆ။ ပေႃးဝႃႈႁဝ်းႁဵတ်းၵၢၼ်ၸွမ်းဢပ်ႉလၢႆးႁဝ်းလႄႈသင်ႁႃႉ လႄႈမိူဝ်ႈၽွင်းယၢမ်းတၢင်းတိုၵ်ႉယိုၼ်ႈမႅင်ႇပၼ်တိုဝ်ႉတၢင်းၵူၼ်းမႂ်ႇ ပေႃးပဵၼ်ၸိူင်ႉၼႆမႃးၼႆ ႁႂ်ႈၾၢႆႇႁဝ်းၼႆႉ ႁၢင်ႈႁႅၼ်းၽွမ်ႉတူဝ်တၼ်းဝႆႉထႃႈ ၸိူင်ႉၼင်ႇၼႆ။ တီႈၼႂ်းၾူၼ်းမီးဢီႈသင်ၽွင်ႈ တီႈၼႂ်းၾူၼ်းမီးဢီႈသင်ဝႆႉ တီႈၼႂ်းၾူၼ်းႁဝ်းၵဵပ်းဢီႈသင်ဝႆႉ ဢမ်ႇမီးဢီႈသင်ၵေႃႈ ယႃႇႁႂ်ႈၶၢတ်ႇဢၢႆႇသျႄးတီႈၼႂ်းၾူၼ်း ၸိူင်ႉၼႆ ၸင်ႇလႆႈဢမ်ႇလႆႈၶႃႈ။ မႃးတူၺ်းတၢင်းတိုၵ်ႉယိုၼ်ႈမႅင်ႇပၼ်တိုဝ်ႉတၢင်းၵူၼ်းမႂ်ႇ တၢင်းတိုၵ်ႉႁဵတ်းၵၢၼ်ၸွမ်းဢပ်ႉလၢႆး ဢပ်ႉလၢႆးမွၵ်ႇဝႃႈ တၢင်းတိုၵ်ႉသပ်းလႅင်းပၼ်လွင်ႈႁူင်းၵၢၼ် ၶဵဝ်ႈႁၢင်ႈၵမ်ႉၶႃႈ ၵမ်ႉၶႃႈ ႁႃၵမ်ႉၶႃႈၼႆ မၼ်းလႆႈၶႃႈၼေႃႈ။ မၼ်းတွင်ႈလူဝ်ႇလႆႈႁႂ်ႈၶိုတ်းတၼ်း ႁၢင်ႈႁႅၼ်းဝႆႉတဵမ်ထူၼ်ႈ ၸိူင်ႉၼင်ႇၼႆၶႃႈ။ မိူၼ်ၸိူင်ႉၼင်ႇ ဝႂ်ပၢင်သွၼ်ပၢင်သပ်းလႅင်း ၸိူဝ်းၼႆႉ မိူၼ်ၸိူင်ႉတေထိုင်မႃး လိူၼ်ထီႉ 9 ဝၼ်းထီႉ 9 ဝၼ်းထီႉ 10 တေမီးပၢင်သွၼ်ပၢင်သပ်းလႅင်း ပၢင်ၶႅမ်ႇ ဝႂ်ဢႃႈ ၸပ်းထူင်ႁဝ်းၵူႈတႃႇသေႇၶႃႈ ၸွင်ႇၸပ်းဝႆႉၶႃႈ။ ၸပ်း ႁဝ်းတွင်ႈဢဝ်လူဝ်ႇလႆႈဢဝ်ဝႆႉၸပ်းထူင်ႁဝ်းၵူႈတႃႇသေႇ။ ပေႃးဝႃႈတဝ်ႈလၢႆးႁဝ်းမႃး ႁဝ်းတွင်ႈလူဝ်ႇလႆႈယိုၼ်ႈဝႂ်ႁေၵေႃႈ ယိပ်းတူဝ်ဝႂ်တႄႉတႄႉၼႆ ၶဝ်ဝႃႈ ပီႈၽွမ်ႉတွၼ်ႈတႃႇတေၵႂႃႇပၢင်သပ်းလႅင်း ၸွင်ႇၼွင်ႉတေဢဝ်ၼႆ ႁႂ်ႈၾၢႆႇႁဝ်းပဵၼ်ၵူၼ်းၽွမ်ႉဢွၼ်တၢင်းၵွၼ်ႇ ၸိူင်ႉၼင်ႇၼႆၶႃႈၼေႃႈ။ ပိူၼ်ႈၼႆဝႃႈ ပေႃးဝႃႈ ပၢင်ၶႅမ်ႇ ပၢင်ၶႅမ်ႇ မႃးပိုတ်ႇတီႈၼႂ်းၾူၼ်းၼႆၼႆ ၸင်ႇဢူဝ်ႇၶေႇၶႃႈ။ ပေႃးဝႃႈပဵၼ်တၢင်းၼွၵ်ႈၵေႃႈ တေႃႇၵေႃႈ မၼ်းၵေႃႈဢမ်ႇဢူဝ်ႇၶေႇ။ တႄႇပေႃးဝႃႈပဵၼ်တီႈၼႂ်းၾူၼ်း ပေႃးၼႆၸိုင်ၼႆ ႁဝ်းႁၢင်ႈႁႅၼ်းၶႅပ်းႁၢင်ႈ ယဝ်ႉၵေႃႈ သူင်ႇပိုပ်ႉပိုပ်ႉပိုပ်ႉၼႆ ပၼ်ၶဝ်ၵမ်းသိုဝ်ႈ ၸိူင်ႉၼင်ႇၼႆၶႃႈၼေႃႈ။ ယဝ်ႉၵေႃႈၼႆ ပေႃးဝႃႈႁဝ်းမီးၶိူင်ႈမႆႉၶိူင်ႈမိုဝ်း ၶိူင်ႈၶူဝ်းၸိူဝ်းၼႆႉ ပေႃးၼႆၸိုင်ၼႆ ႁဝ်းတေသႃမၢတ်ႈႁဵတ်းၵၢၼ်ၸွမ်း ဢပ်ႉလၢႆးႁဝ်းလႆႈလႄႈ ႁဵတ်းၵၢၼ်ၸွမ်းတဝ်ႈလၢႆးႁဝ်းလႆႈငၢႆႈ။ မိူဝ်ႈၽွင်းယၢမ်းႁဝ်းယွၼ်းတၢင်းၸွႆႈထႅမ်တီႈဢပ်ႉလၢႆးႁဝ်းၵေႃႈ တေႁဵတ်းႁႂ်ႈဢပ်ႉလၢႆးႁဝ်းဝႃႈ ႁိူၺ်း ၵူၼ်းၵေႃႉၼႆႉၽွမ်ႉဢႃႈ ယဝ်ႉၵေႃႈ ၵူၼ်းၵေႃႉၼႆႉ ႁဵတ်းၵၢၼ်ၸွမ်းၵေႃႈငၢႆႈၼႆႉ ၸဵဝ်းပွင်ႇၸႂ်လီဢႃႈ။ ႁဵတ်းႁႂ်ႈဢပ်ႉလၢႆးႁဝ်းၼႆႉ ၾူဝ်ႇၵတ်ႉသႂ်ႇႁဝ်း ၽိူမ်ႉတိူမ်းတိူဝ်းလိူဝ်သေၼႆႉလႄႈ ႁဵတ်းႁႂ်ႈဢပ်ႉလၢႆးႁဝ်း ႁဵတ်းၵၢၼ်ၸွမ်းႁဝ်းငၢႆႈ မီးတၢင်းသိူဝ်းၵႂႃႇၸွမ်းၵၼ်ငၢႆႈ ၸိူင်ႉၼင်ႇၼႆၶႃႈၼေႃႈ။ ၸင်ႇပႆႇၽွမ်ႉ တွၼ်ႈတႃႇတေပဵၼ်တဝ်ႈလၢႆးၸိူင်ႉၼႆၶႃႈ။ ပေႃးဝႃႈပီႈၼွင်ႉၶဝ် ၽွမ်ႉပဵၼ်တဝ်ႈလၢႆးၸိူင်ႉၼႆၵေႃႈ ပီႈၼွင်ႉၶဝ်ၽွမ်ႉပဵၼ်ဢပ်ႉလၢႆး တီႈဢၼ်ႁဵတ်းၵၢၼ်တႅတ်ႈတေႃးတိူဝ်းလိူဝ်သေၼႆႉၶႃႈဢေႃႈ။ ၸိူင်ႉၼင်ႇၼႆၶႃႈၼေႃႈ။ ယႃႇထၢင်ႇလဵၵ်ႉၶႃႈၼႃႈ၊ ၸိူဝ်းၼႆႉ ဢမ်ႇလူဝ်ႇသိုဝ်ႉ ဢမ်ႇၸႂ်ႈၶႃႈ။ ပေႃးၸၢမ်းႁဵတ်းဝႃႈ မၼ်းလူဝ်ႇၸႂ်ႉတိုဝ်း ပေႃးၼႆၸိုင်ၼႆ ၸဝ်ႈၶွင်ႁူင်းၵၢၼ် ႁဵတ်းဢွၵ်ႇမႃးပၼ် ၸွင်ႇၸႂ်ႈဢမ်ႇၸႂ်ႈၶႃႈ။ ၾၢႆႇႁဝ်းတွင်ႈႁၢင်ႈႁႅၼ်း ၶိူင်ႈမႆႉၶိူင်ႈမိုဝ်းဝႆႉ ၸိူင်ႉၼင်ႇၼႆ။ ၶိုဝ်းသေၶႃႈၼႄႈၼွၼ်း တီႈၼႂ်းသၢႆၵၢၼ်ႁဝ်း 1 ဝၼ်းတေႃႇ 1 ဝၼ်း 1 လိူၼ်တေႃႇ 1 လိူၼ် မိူဝ်ႈလႂ်ဝႃႈ ႁဝ်းသမၵ်ႉဢဝ်မၢႆဝႅပ်ႉသၢႆႉ ပဵၼ်ၽူႈလူင်းတိုၼ်းယဝ်ႉ ႁဝ်းလူဝ်ႇၵႂႃႇႁဵတ်းတီႈၼႂ်းႁႃၶူၼ်ႉႁႃ ဢမ်ႇၸႂ်ႈႁႃႉ။ ႁဵတ်းတီႈၼႂ်းႁႃၶူၼ်ႉႁႃယဝ်ႉ ပေႃးၸၢမ်းႁဵတ်းဝႃႈ ႁဝ်းဢမ်ႇပႆႇမႃးတီႈဢၼ်ႁႃပုၼ်ႈၽွၼ်း တီႈဢၼ်လူဝ်ႇလႆႈႁဵတ်းၼႆႉ ပေႃးၼႆၸိုင်ၼႆႉ ၽွၼ်းလႆႈမၼ်းၵိူတ်ႇၶိုၼ်ႈ ၶတ်းၸႂ်ဝႃႈၶႂ်ႈတၢႆၵေႃႈၶႂ်ႈယဝ်ႉ မၼ်းတၢႆၵႂႃႇလၢႆလၢႆၵူၺ်း ၽွၼ်းလႆႈမၼ်းၵိူတ်ႇၶိုၼ်ႈၶႃႈၼေႃႈ။ ပေႃးဝႃႈမၼ်းမီးၵၢၼ်တႅတ်ႈတေႃးထိုင်ၶၼ်ႈၼႆႉ ၸွင်ႇဢူဝ်ႇၶေႇၶႃႈ ၸွင်ႇပွင်ႇၸႂ် ဢူဝ်ႇၶေႇ ၵမ်းၼႆႉၶိုၼ်းၵႂႃႇထႅင်ႈ မၢႆထီႉသၢမ်ၶႃႈၼေႃႈ။ မၢႆထီႉသၢမ်ၼႆႉၼႆႉၸိုင်ၼႆႉ လၢတ်ႈၶေႃႈလီဢပ်ႉလၢႆးလႄႈ ၵွင်ႉသၢၼ်ၸူးဢပ်ႉလၢႆး ၵွၼ်ႇပႆႇဢဝ်တူဝ် ၵွၼ်ႇပႆႇဢဝ်တဝ်ႈလၢႆးၶွင်ႁဝ်း ၵွင်ႉသၢၼ်ၸူးဢပ်ႉလၢႆးႁဝ်းၼႆႉၼႆႉၸိုင်ၼႆႉ သုၼ်ႇတူဝ်ႁဝ်းၼႆႉ ၵွင်ႉသၢၼ်ၸူးဢပ်ႉလၢႆးၵႃႈႁဝ်းၵႃႈႁိုဝ်ၼႃႇ။ သုၼ်ႇတူဝ်ႁဝ်းၼႆႉ ၵွင်ႉသၢၼ်ၸူးဢပ်ႉလၢႆးႁဝ်းၵႃႈႁိုဝ် လႄႈ ႁဝ်းႁူႉဝၢႆးၶွင်ဢပ်ႉလၢႆးႁဝ်းၵႃႈႁိုဝ် ၵွၼ်ႇပႆႇမႃးထိုင်တီႈၸုတ်ႇၼႆႉၼႆႉၸိုင်ၼႆႉ ၶေႃႈမၢႆထီႉၼိုင်ႈ လွင်ႈယုမ်ႇယမ်သီႇလွင်ႈ တွင်ႈတဵမ်တူဝ်တဵမ်ၸႂ်ဝႆႉ ယႃႇႁႂ်ႈၶၢတ်ႇၶႃႈၼေႃႈ။ ယဝ်ႉၵေႃႈ ယုမ်ႇယမ်ဢပ်ႉလၢႆး 100% ယဝ်ႉၵေႃႈ ႁႂ်ႈမၢႆထီႉသွင်ၵေႃႈၶိုဝ်း ဝၢႆးၶွင်ဢပ်ႉလၢႆးႁဝ်း ၵူႈၸၼ်ႉၸၼ်ႉ ၸွင်ႇပႆႇႁူႉၶေႃႈလီၶွင်ၶဝ်လႄႈ ၸွင်ႇပႆႇႁူႉဝၢႆးၶွင်ၶဝ်ၶႃႈ။ ပေႃးႁဝ်းႁူႉဝၢႆးၶွင်ဢပ်ႉလၢႆးႁဝ်း ႁူႉၶေႃႈလီၶွင်ဢပ်ႉလၢႆးႁဝ်း ပေႃးၼႆၸိုင်ၼႆႉ တေႃႇႁႂ်ႈႁဝ်းပေႃးတေႁၼ်ၽိတ်းၼိူဝ်ဢပ်ႉလၢႆးငၢႆႈၼႆႉ မၼ်းမီးတၢင်းမၼ်း ၸိူင်ႉၼင်ႇၼႆၶႃႈၼေႃႈ။ လႄႈ သုၼ်ႇတူဝ်ၶႃႈ တေၶိုၼ်းၽိတ်ႈမွၵ်ႇဢဝ် တႃႇသၢမ်ၵေႃႉ မႃးလၢတ်ႈၼႄၶေႃႈလီ ဢပ်ႉလၢႆးသုၼ်ႇတူဝ်ၸဝ်ႈၵဝ်ႇၼႃႇ ပွတ်းပွတ်းယမ်ယမ် ၼိုင်ႈၵေႃႉလႆႈ 2 မိၼိတ်ႉၼႃႇ။ ၶႂ်ႈလၢတ်ႈထိုင်ၸိုဝ်ႈဢပ်ႉလၢႆးၵေႃႈလႆႈ ၶႂ်ႈလၢတ်ႈတေႃႇဢပ်ႉလၢႆး ၶႂ်ႈလၢတ်ႈၶေႃႈလီဢပ်ႉလၢႆးၵေႃႈလႆႈ ၶႂ်ႈလၢတ်ႈဝၢႆးၶွင်ဢပ်ႉလၢႆးၵေႃႈလႆႈ လၢတ်ႈၼႄဝၢႆးမၼ်းဢိတ်းၼိုင်ႈၵေႃႈ လၢတ်ႈၼႄၶေႃႈလီၶွင်မၼ်းယဝ်ႉလႄႈ ယွၼ်ႉၶေႃႈလီဢၼ်လႂ်ႁေၵေႃႈ ႁဵတ်းႁႂ်ႈႁဝ်းယိပ်းၸုင်မိုဝ်းမၼ်းႁေၵေႃႈ ႁဵတ်းသၢင်ႈၼႃႈၵၢၼ်မႃးၸွမ်း ၸိူင်ႉၼင်ႇၼႆၶႃႈၼေႃႈ။ သၢမ်ၵေႃႉၶႃႈ ယွၼ်းၽိတ်ႈမွၵ်ႇဢဝ်ၼိူဝ်ၶဵင်ႇၶႃႈ။ ဢူဝ်ႇၶေႇ ဝႆးဝႆးဢဝ်ဢႃႈ။ ဢူဝ်ႇၶေႇ လီ ၶႃႈ ၸိုဝ်ႈၶႃႈ ႁွင်ႉၼၢင်းသႅင်လၢဝ်ၶႃႈၼေႃႈ ၸႃႇတိယူႇတၢင်းမိူင်းထႆး တၢင်းယၢၼ်းပွတ်းႁွင်ႇၶႃႈ။ ၸူဝ်ႈၶၢဝ်းၵေႃႈ ၽႅဝ်ဝႆႉယူႇတီႈၵုင်းထဵပ်ႈ တၢင်းပၢင်းပွၼ်း ၽြႃးရၢမ်းသွင်ၼႆႉၶႃႈ။ ၵွၼ်ႇမႃးယိၼ်းမႅင်ႇပၼ် တႄႉတၢင်းႁႂ်ႈၶႃႈ ပေႃးလႆႈႁူၼ်ႉမႃးၼင်ႇ ႁူင်းၵၢၼ်သတ်းသတ်းမေႃးၼႆႉၵေႃႈၼႆ ပဵၼ်ႁူဝ်ၼႃႈလူင်ႁဝ်းၶႃႈ ပီႈၸၢႆးလၢဝ်လႅင်း ဢၼ်ႁပ်ႉဝႆႉၸၼ်ႉပလႅတ်ႉတီႇၼမ်ႇ 0.2 မီးလၢႆးလႆႈ 150,000 ဝၢတ်ႇ တေႃႇလိူၼ်ၶႃႈဢေႃႈ။ ယဝ်ႉၵေႃႈၼႆ လွင်ႈတၢင်းၸိူင်ႉႁိုဝ်လႄႈၼႆ ၶႃႈလိူၵ်ႈၶဝ်ႈမႃးတီႈၼႂ်းၼႃႈၵၢၼ်သတ်းသတ်းမေႃးၼႆ လွင်ႈတၢင်းၸိူင်ႉႁိုဝ်လႄႈ ၶႃႈတႅပ်းတတ်းသဵၼ်ႈၸႂ် လူင်းမိုဝ်းႁဵတ်းသၢင်ႈၸွမ်းဢပ်ႉလၢႆးၼႃႇၼေႃႈ။ ၶေႃႈမၢႆထီႉၼိုင်ႈ မွၼ်ႇတၢင်းဢပ်ႉလၢႆးၶႃႈၵေႃႈၼႆ ယၢမ်ႈၵႂႃႇၶႃႈၼေႃႈ ႁဵတ်းၵၢၼ်တၢင်းႁိူၼ်းၵေႃႈ ႁဵတ်းၼႃးႁဵတ်းႁႆႈၸိူဝ်းၼႆႉၵေႃႈၼႆ လူၺ်ႈတီႈဝႃႈပဵၼ်လုၵ်ႈၸၢႆးၵေႃႉယႂ်ႇၶႃႈၼေႃႈ ဢမ်ႇပဵင်းပေႃးၼႆၶႃႈၼေႃႈ လူဝ်ႇႁဵတ်းႁိူၼ်းလႄႈၼႆ ၵႂႃႇတၢင်းပၢင်သၢင်း ၵႂႃႇႁဵတ်းၵၢၼ်ႁဵတ်းႁိူၼ်းၶႃႈ။ ၵမ်းၼႆႉၵေႃႈၼႆ လူၺ်ႈတီႈဝႃႈ တူဝ်ၸဝ်ႈၵဝ်ႇၵေႃႈ ထူပ်းလွင်ႈပၼ်ႁႃ ၵူႈၸိူဝ်ႉၵူႈလွင်ႈႁေ သိုပ်ႇၵႂႃႇတႄႇၼႃႈႁိူၼ်းၶႃႈၼေႃႈ ၶိုၼ်ႈၶူၺ်ပိူၼ်ႈ လူၺ်ႈတီႈဝႃႈ တၢင်းၽၢႆႇပုၼ်ႉၵေႃႈ ဢမ်ႇပေႃးဢူဝ်ႇၶေႇ ဢမ်ႇပေႃးလီလႄႈၼႆ သင်ဝႃႈ ႁူႉလွင်ႈတီႈဝႃႈ ဢပ်ႉလၢႆးၶႃႈၼႆႉၼႆ ႁဵတ်းၸိူင်ႉႁိုဝ်လႄႈၼႆ ဢမ်ႇဝႃႈပဵၼ်လွင်ႈၸိူင်ႉႁိုဝ်ၵေႃႈယဝ်ႉ လူၺ်ႈတီႈဢၼ်ၶႃႈဢမ်ႇႁူႉဢမ်ႇမေႃ မိူၼ်ၼင်ႇႁူဝ်ၼႃႈလူင် ပီႈၸၢႆးလၢဝ်လႅင်းၶႃႈၼေႃႈ။ ယဝ်ႉၵေႃႈ မိူဝ်ႈၶႃႈတေၸႃႉၶဝ်ႈမႃးၼႆႉၼႆ ၶႃႈထၢမ်ၸိူင်ႉႁိုဝ်ၵေႃႈၶိုဝ်း တေသပ်းလႅင်းပၼ်ၶႃႈၼေႃႈ။ ယဝ်ႉၵေႃႈ ဢၼ်ၶႃႈဢမ်ႇႁူႉဢမ်ႇမေႃၵေႃႈ ၸွႆႈလၢတ်ႈၸွႆႈသွၼ် ယဝ်ႉၵေႃႈ ၸႂ်ယၢဝ်းၶႃႈၼေႃႈ။ လူၺ်ႈတီႈဝႃႈ ထၢမ်ၵႂႃႇ သွၼ်သွင်သၢမ်ပွၵ်ႈ မေႃၵေႃႈ ထၢမ်ၵႂႃႇမိူဝ်ႈလႂ်ၵေႃႈ ၶိုဝ်းမၼ်းတွပ်ႇပၼ် ၵူႈၸိူဝ်ႉၵူႈလွင်ႈ လူၺ်ႈတီႈဢၼ်တူဝ်ၸဝ်ႈၵဝ်ႇ ၶႂ်ႈလႆႈၶႂ်ႈပဵၼ် ၶႂ်ႈႁူႉၸိူဝ်းၼႆႉၵေႃႈ သွၼ်ပၼ်ၶႃႈ။ ဢၼ်ၶႃႈတႅပ်းတတ်းသဵၼ်ႈၸႂ်မႃးႁဵတ်းၸွမ်း ႁူဝ်ၼႃႈလူင် ဢပ်ႉလၢႆးၵေႃႈ ပဵၼ်ၸိူင်ႉၼႆၶႃႈ။ ယွၼ်းသဵင်တူပ်းမိုဝ်းလင်လင်ၶႃႈ။ လဵဝ်ၵမ်းၼႃႇ ဢပေပွင်ႇၸႂ်ၶေႃႈထၢမ်ၽိတ်း ဢမ်ႇၸႂ်ႈဝႃႈ ဢပ်ႉလၢႆးၵေႃႉတီႈယိုၼ်ႈမႅင်ႇပၼ်တိုဝ်ႉတၢင်းႁဝ်း ပဵၼ်ဢပ်ႉလၢႆးႁူဝ်ၼႃႈ ၵေႃႉတီႈဢၼ်ႁဝ်းႁဵတ်းၵၢၼ်ၸွမ်းၶဝ် တေႃႇပေႃးထိုင်ဝၼ်းမိူဝ်ႈၼႆႉ ၸိူင်ႉၼင်ႇၼႆ ၶႂ်ႈႁႂ်ႈလၢတ်ႈၼႄ လွင်ႈဝၢႆးၶဝ်ဢိတ်းၸႅၼ်ႇႁႄ ဝႃႈယဝ်ႉၵေႃႈ လၢတ်ႈၼႄဝႃႈ ၶေႃႈလီမၼ်းမီးၼႆလႄႈ ႁဵတ်းႁႂ်ႈၶႃႈႁဵတ်းၵၢၼ်မႃးၸွမ်း ၸိူင်ႉၼင်ႇၼႆၶႃႈဢေႃႈ။ လႄႈထႅင်ႈၵေႃႉ လႄႈထႅင်ႈၵေႃႉ ဢူဝ်ႇၶေႇ ဢႃႇၸႃႇတေမီးတိုဝ်ႉတၢင်း ယွၼ်ႉဝႃႈ ၶၢဝ်းယၢမ်းမၼ်းဢေႇၶႃႈၼေႃႈ။ ဢူဝ်ႇၶေႇ ပၼ်ထႅင်ႈၵေႃႉ ပၼ်ၼွင်ႉၶမ်းမၼ်ႈပႆလႄႈၸႃႉ။ ဢူဝ်ႇၶေႇၶႃႈ ဢူဝ်ႇၶေႇ လူင်း ယၢင်ႇဢဝ်တီႈယူႇလႆႈၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။ ၸိုဝ်ႈတႄႉၵေႃႈ ႁွင်ႉၶမ်းမၼ်ႈၶႃႈ။ ၸႃႇတိယူႇတၢင်းဝၢၼ်ႈၵုင်းသႃႇ ဢပ်ႉလၢႆးပဵၼ်ႁူဝ်ၼႃႈလူင်ၶႃႈ။ ပီႈၼၢင်းထူၺ်ႈလူႇၶႃႈ။ ယိၼ်းၸူမ်းၶွပ်ႈၸႂ် ဢပ်ႉလၢႆးတႄႉတႄႉၶႃႈ။ မိူဝ်ႈၼႆႉ ၶႂ်ႈၶိုၼ်း ဢၼ်ပဵၼ်ႁူဝ်ၼႃႈလူင် ပီႈၼၢင်းထူၺ်ႈလူႇၶႃႈၼေႃႈ။ မိူဝ်ႈဢွၼ်တၢင်းၵေႃႈ ႁဝ်းၵေႃႈပဵၼ်ပီႈၼွင်ႉၵၼ် ယၢမ်ႈယူႇၸွမ်းၵၼ်မႃးၵေႃႈဝႃႈလႆႈ။ မိူၼ်ၸိူင်ႉၼင်ႇ ၶေႃႈလီၶွင်ဢပ်ႉလၢႆးၶႃႈတႄႉၵေႃႈၼႆႉ မိူၼ်ၸိူင်ႉမိူဝ်ႈဢွၼ်တၢင်း ၶဝ်ၵေႃႈၶိုၼ်ႈၵျွင်းမႃးၼေႃႈ ႁႄႉၵေႃႈလႆႈပွႆႉမႃး လူၺ်ႈတီႈဝႃႈလႆႈပွႆႉမႃးမိူင်းထႆးၵေႃႈၼႆႉ မႃးႁဵတ်းၵၢၼ်လၢႆလိူၼ်လၢႆဝၼ်း ၵၢၼ်မႄႈဝၢၼ်ႈမိူၼ်ၵၼ် လူၺ်ႈတီႈဝႃႈ ဢွင်ႇပွႆႉဢွင်ႇၵျွင်းမႃးၵေႃႈ တင်းတိုၵ်ႉလႆႈႁဵတ်းၵၢၼ်မႄႈဝၢၼ်ႈယူႇ ၽိူဝ်ႇဝႃႈထူပ်းႁၼ်တိုဝ်ႉတၢင်း Success More ယဝ်ႉၼႆႉ ၸၢတ်ႈပၢၼ်ၼႆႉ လႅၵ်ႈလၢႆႈ လူၺ်ႈတီႈဝႃႈ ႁဵတ်းၵၢၼ်လၢႆးလိူၼ်လၢႆးဝၼ်း ပီပၢႆ တႄႇဝႃႈ ၶိုၼ်းမႃးႁဵတ်းၵၢၼ် သၢတ်ႉသၢတ်ႉမေႃးၼႆႉ ပီပၢႆၵႆႉမီးလၢႆးလႆႈ 300,000 လႆႈဝႃႈ ဢပ်ႉလၢႆးၶႃႈၼႆႉၼႆ လႆႈဝႃႈ ၵတ်ႉၶႅၼ်ႇပဵၼ်ၸႂ် ယဝ်ႉၵေႃႈ ပိုတ်ႇၸႂ် ပေႃးဝႃႈ သုၼ်ႇတူဝ်ၶႃႈတႄႉၵေႃႈ ဢမ်ႇႁတ်းပိုတ်ႇၸႂ်တႄႉတႄႉၼႃႇၼေႃႈ။ ပေႃးဝႃႈ ပိုတ်ႇၸႂ်မႃးယဝ်ႉၼႆ လႆႈဝႃႈ လႆႈၶေႃႈတွပ်ႇ တီႈဝႃႈ ၶႂ်ႈလႆႈ ယဝ်ႉၵေႃႈ မၼ်းလႆႈၶေႃႈတွပ်ႇ ၸိူင်ႉၼႆၶႃႈ။ မိူၼ်ၸိူင်ႉႁဝ်းတေႁဵတ်းသၢင်ႈၸိူင်ႉၼင်ႇႁိုဝ်ၵေႃႈ မၼ်းငၢႆႈ ယဝ်ႉၵေႃႈ ၸွႆႈထႅမ်ၵူၼ်းတင်းၼမ် ပဵၼ်ၸိူင်ႉၼႆၶႃႈ။ ယွၼ်းသဵင်တူပ်းမိုဝ်းလင်လင်ၶႃႈ ထႅင်ႈၵေႃႉၶႃႈ။ မႂ်ႇသုင်ၶႃႈ မႂ်ႇသုင်ႁူဝ်ၼႃႈလူင်ႁဝ်းၶဝ် ၵူႈၸၼ်ႉၸၼ်ႉၶႃႈၼေႃႈ။ ဢေႃႈၶႃႈ ၸိုဝ်ႈႁွင်ႉလႅင်းဢွမ်ႇၶႃႈ ပဵၼ်ၵူၼ်းၸႃႇတိတၢင်းၵေးသီးၶႃႈဢေႃႈ။ ၵေႃႈတီႈမႃးၵပ်းသိုပ်ႇယိုၼ်ႈမႅင်ႇပၼ်တီႈတၢင်းတႄႉၵေႃႈ ပဵၼ်ဢပ်ႉလၢႆးၶႃႈ ပီႈၸၢႆးယိုၼ်းၶႃႈ။ ယူႇတီႈၼႆႈသေ ယိၼ်းၸူမ်းၶွပ်ႈၸႂ်ထိုင်ဢပ်ႉလၢႆးၶႃႈ တႄႉတႄႉဝႃႈဝႃႈၶႃႈ။ ယဝ်ႉၵေႃႈ ယိၼ်းၸူမ်းၶွပ်ႈၸႂ်ထိုင်ပႃးႁူဝ်ၼႃႈလူင်ႁဝ်းၶဝ် ၵူႈၸၼ်ႉၸၼ်ႉၶႃႈၼေႃႈ။ ဢေႃႈၶႃႈ သုၼ်ႇတူဝ်ၶႃႈတႄႉၵေႃႈၼႆ ၵေႃႈတီႈဝႃႈ မႃးၵပ်းသိုပ်ႇယိုၼ်ႈမႅင်ႇပၼ်တီႈတၢင်းတႄႉၵေႃႈ ဢပ်ႉလၢႆးၶႃႈ တေၵိုတ်းလိုဝ်ႈဝႆႉၸူဝ်ႈၶၢဝ်းၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ တီႈၶႃႈၶဝ်ႈမႃးၶတ်းၸႂ်ႁဵတ်းသၢင်ႈတီႈၼႂ်းၼႃႈၵၢၼ်ဢၼ်ၼႆႉတႄႉၵေႃႈၼႆ ယွၼ်ႉပိူဝ်ႈဝႃႈ မီးၽူႈၼမ်းၶႃႈႁဝ်း ႁူဝ်ၼႃႈလူင် ပီႈၸၢႆးဢွင်ႇယိုၼ်းၶႃႈဢေႃႈ ပဵၼ်ဢပ်ႉလၢႆးၸမ်တူဝ် ဢပ်ႉလၢႆးတီႈဝႃႈၶႃႈ မီးလွင်ႈၸိူင်ႉႁိုဝ်ၵေႃႈ ပိုတ်ႇၸႂ်ၸူးလႆႈၸိူင်ႉၼႆၶႃႈဢေႃႈ။ ပဵၼ်ဢၼ်ယိၼ်းၸူမ်းၶွပ်ႈၸႂ်ထိုင်ၽူႈၼမ်းၶႃႈ တႄႉတႄႉဝႃႈဝႃႈၶႃႈ။ ဢေႃႈၶႃႈ လွင်ႈမိူၼ်ၸိူင်ႉၼင်ႇ ၽူႈၼမ်းၶႃႈတႄႉၵေႃႈ မိူဝ်ႈပူၼ်ႉမႃးၵေႃႈ တေပဵၼ်ၵူၼ်းတီႈဝႃႈ ယူႇတၢင်းဝၢၼ်ႈၼွၵ်ႈႁေၵေႃႈၼႆ ႁဵတ်းၵိၼ်ၵၢၼ်သူၼ်ႁႆႈၼႃးမႃးမိူၼ်ၵၼ်ၶႃႈဢေႃႈ။ ၵေႃႈဢမ်ႇၸႂ်ႈဝႃႈ ပဵၼ်ၵူၼ်းတီႈဝႃႈ မီးတီႈၸၢတ်ႈပၢၼ်လီလီမႃး ၸဵမ်မိူဝ်ႈတႄႇ ၵူၺ်းၵႃႈဝႃႈ မႃးထူပ်းႁၼ်တီႈတၢင်းသေၵေႃႈၼႆ ၶတ်းၸႂ်ႁဵတ်းသၢင်ႈမႃးၸွမ်း ႁူဝ်ၼႃႈလူင်ႁဝ်းၶဝ် ၵူႈၸၼ်ႉၸၼ်ႉလႄႈၼႆ လႆႈၸၼ်ႉ ၼႂ်းၶၢဝ်းတၢင်း 2 လိူၼ် လႆႈၵႂႃႇၸၼ်ႉသေၵေႃႈ ၶတ်းၸႂ်ၶိုၼ်းမႃးတၢင်းမိူင်းထႆး ပိူဝ်ႈတႃႇမႃးသၢင်ႈဢဝ်ႁူဝ်မိုၼ်ႇႁူဝ်သႅၼ်မၼ်းလႄႈ ပိူဝ်ႈတႃႇမႃးၸွႆႈထႅမ်မုၵ်ႉၸုမ်းၵေႃႉၸႂ်ႉၼၼ်ႉၶႃႈၼႃႇၼေႃႈ။ ဢပ်ႉလၢႆးၶႃႈ ၽူႈၼမ်းၶႃႈၵေႃႈ ၶိုၼ်းမႃးတီႈတၢင်းမိူင်းထႆး ယဝ်ႉၵေႃႈ မႃးၶတ်းၸႂ်ႁဵတ်းသၢင်ႈ ပိူဝ်ႈတႃႇတွင်ႉလၢႆးတင်းၼမ်တင်းလၢႆ မိူၼ်ၸိူင်ႉၼင်ႇဝႃႈ တီႈၶႃႈၶဝ်ႈမႃးၶတ်းၸႂ်ႁဵတ်းသၢင်ႈယဝ်ႉၵေႃႈ ၸွမ်းဢပ်ႉလၢႆး ၸွမ်းၽူႈၼမ်းၶႃႈမႃးလႆႈထိုင်ဝၼ်းမိူဝ်ႈၼႆႉတႄႉၵေႃႈ ယွၼ်ႉပိူဝ်ႈဝႃႈ ၽူႈၼမ်းၶႃႈၵေႃႉၼႆႉတႄႉၵေႃႈ ပဵၼ်တီႈဝႃႈ ၶႃႈထူပ်းပၼ်ႁႃၸိူင်ႉႁိုဝ်ၵေႃႈယဝ်ႉ ၸဵမ်မိူဝ်ႈယူႇတီႈၼႂ်းၵၢၼ်လၢႆးလိူၼ်လၢႆးဝၼ်း ဢမ်ႇဝႃႈၺႃး မိူၼ်ၸိူင်ႉဝႃႈ ႁဵတ်းသၢင်ႈယဝ်ႉ ဢမ်ႇမီးၽွၼ်းလႆႈႁႃႉ ဢမ်ႇၼၼ်ၵေႃႈ မီးတီႈဝႃႈၸႂ်တူၵ်း ၺႃးပၼ်ႁႃၸိူင်ႉႁိုဝ်ၵေႃႈ ပိုတ်ႇၸႂ်ၸူးလႆႈ ယဝ်ႉၵေႃႈ ပေႃးဝႃႈပိုတ်ႇၸႂ်တိူင်ပၢင်ၵေႃႈ လႆႈၶေႃႈတွပ်ႇလႄႈ ၸွႆႈလၢတ်ႈၸွႆႈသွၼ် ယဝ်ႉၵေႃႈ ၸႂ်ယႂ်ႇၸႂ်ယၢဝ်းတေႃႇၶႃႈမႃး ၵူႈၶၢဝ်းယၢမ်းၸိူင်ႉၼႆၶႃႈဢေႃႈ။ ယဝ်ႉၵေႃႈ ၶႃႈၵေႃႈယုမ်ႇယမ် ၸွမ်းၼင်ႇတီႈဢပ်ႉလၢႆးၶႃႈ ၽူႈၼမ်းၶႃႈသွၼ်ပၼ်သေၵေႃႈၼႆ ၶတ်းၸႂ်ႁဵတ်းသၢင်ႈမႃး ဢမ်ႇပၼ်ၶေႃႈဢၢင်ႈ တေႃႇထိုင်ဝၼ်းမိူဝ်ႈၼႆႉၵေႃႈ လႆႈဝႃႈ ပဵၼ်ဢၼ်ၶွပ်ႈၸႂ်ထိုင် ၽူႈၼမ်းၶႃႈ တႄႉတႄႉဝႃႈဝႃႈၶႃႈ။ ယဝ်ႉၵေႃႈ ႁၵ်ႉၽူႈၼမ်းၶႃႈ မိူၼ်ၵၼ်တင်းပေႃႈၶႃႈ ၼိုင်ႈၵေႃႉၶႃႈဢေႃႈ။ ပဵၼ်တီႈဝႃႈ ပၼ်ၸၢတ်ႈပၢၼ်လီလီ ႁႂ်ႈလႆႈမႃးထူပ်းၼင်ႇႁူင်းၵၢၼ်ၸိူင်ႉၼႆၶႃႈ။ ယဝ်ႉၵေႃႈ ယိၼ်းၸူမ်းၶွပ်ႈၸႂ်ထိုင် ၽူႈၼမ်းတႄႉတႄႉဝႃႈဝႃႈၶႃႈ။ ဢူဝ်ႇၶေႇ ယွၼ်းသဵင်တူပ်းမိုဝ်းလင်လင်ၶႃႈ။ ၵမ်းၼႆႉ ထႅင်ႈ 2 မိၼိတ်ႉတႄႉတႄႉၼႃႇ။ ဢဝ်ပွတ်းပွတ်းယမ်ယမ်။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈ။ ဢူဝ်ႇၶေႇ ၸိုဝ်ႈၶႃႈ ၸၢႆးသႃႇဢူးၶႃႈ ပဵၼ်ၵူၼ်းၸႃႇတိ တၢင်းတၢင်ႉယၢၼ်း မိူင်းတႆးပွတ်းႁွင်ႇၶႃႈ။ ၵေႃႉဢၼ်ယိုၼ်ႈမႅင်ႇပၼ်တိုဝ်ႉတၢင်းၶႃႈ ႁႂ်ႈလႆႈႁူပ်ႉထူပ်း ၼႂ်းၼႃႈၵၢၼ် သၵ်ႉသႅတ်ႉမေႃးၼႆႉၵေႃႈ ပဵၼ်ႁူဝ်ၼႃႈၶႃႈ ပီႈၼၢင်းသႅင်လၢဝ်ၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ဢပ်ႉလၢႆးတႄႉတႄႉၶႃႈ။ တွၼ်ႈတီႈဝႃႈ မိူဝ်ႈတၢင်းၶႃႈၵေႃႈ မီးၵေႃႉယိုၼ်ႈမႅင်ႇပၼ်တိုဝ်ႉတၢင်းသေယဝ်ႉ ၵူၺ်းၵႃႈဝႃႈ ဢမ်ႇၸႂ်ႈဝႃႈ ႁဵတ်းၵၢၼ်ၸွမ်းဢပ်ႉလၢႆးၵေႃႉလဵဝ်ၶႃႈၼေႃႈ။ ယွၼ်ႉပိူဝ်ႈမီးႁူဝ်ၼႃႈလူင်ႁဝ်းၶႃႈ ပီႈၸၢႆးဝီးၶႃႈဢေႃႈ။ တၢင်ႇတီႈတူဝ်ၶႃႈႁဝ်း မိူဝ်ႈတၢင်း တႄႇၸႃႉၶဝ်ႈမႃးလႅၵ်ႈလႅၵ်ႈ ဢပ်ႉလၢႆးၵေႃႈမီး ၵူၺ်းၵႃႈဝႃႈ ဢပ်ႉလၢႆးဢဝ်ၵႂႃႇၵွင်ႉသၢၼ်တင်းႁူဝ်ၼႃႈလူင်ၶႃႈ ပီႈၸၢႆးဝီးလႄႈ ၵွၼ်ႇလႆႈၵွင်ႉသၢၼ် ယဝ်ႉၵေႃႈ ႁဵတ်းၸွမ်း လႆႈႁူႉဝႃႈ ႁူဝ်ၼႃႈလူင်ၶႃႈ ပီႈၸၢႆးဝီး ယူႇတၢင်းမိူင်းတႆးပွတ်းႁွင်ႇ ဝဵင်းလႃႈသဵဝ်ႈၶႃႈ။ ယူႇတၢင်းဝဵင်းလႃႈသဵဝ်ႈ ႁဵတ်းၵၢၼ်မႃး ၵၢၼ်သူၼ်ႁႆႈၼႃးမႃး ႁဵတ်းမႃးၵူႈမဵဝ်းၵူႈယၢင်ႇ ဢမ်ႇမိူၼ်ၼင်ႇၸႂ်လႄႈ ၶိုၼ်းမႃးထိုင်တီႈမိူင်းထႆးၶႃႈ။ ၶိုၼ်းမႃးထိုင်တီႈမိူင်းထႆးယဝ်ႉ ၶိုၼ်းႁဵတ်းၵၢၼ် ႁူင်းၼမ်ႉၶႅင် မိူဝ်ႈၶႃႈတႄႇၸႃႉၶဝ်ႈမႃးၵေႃႈ ၺႃးၼမ်ႉၶႅင်တူၵ်းသွင်ႇသႂ်ႇတိၼ်ၼၼ်ႉၶႃႈၼႃႇ။ ယဝ်ႉၵေႃႈ လႆႈဢွၵ်ႇၵၢၼ်ဝႆႉ ယဝ်ႉၵေႃႈ ၶတ်းၸႂ်ၸွႆႈထႅမ်ၸုမ်းၸိူဝ်းႁဝ်းႁႃးမႃး။ ၶႃႈၵေႃႈ ဢမ်ႇပွင်ႇၸႂ်ၸႅင်ႈလႅင်း ၶႃႈၵေႃႈ ၸင်ႇလႆႈသွၵ်ႈ ၶႃႈၵေႃႈ လႆႈထၢမ်ႁူဝ်ၼႃႈလူင်ၶႃႈ ပီႈၸၢႆးဝီး ယူႇတႃႇသေႇ ၵူႈၶမ်ႈၵူႈၼႂ်ၶႃႈဢေႃႈ။ ၶႃႈလႆႈတိတ်းတေႃႇႁူဝ်ၼႃႈလူင်ၶႃႈ ပီႈၸၢႆးဝီး တႄႇမိူဝ်ႈတႄႇၸႃႉၶဝ်ႈမႃး တေႃႇထိုင်ဝၼ်းမိူဝ်ႈၼႆႉၶႃႈ။ ယဝ်ႉၵေႃႈ ႁူဝ်ၼႃႈလူင်ၶႃႈ ပီႈၸၢႆးဝီးၼႆႉ ၵတ်ႉၶႅၼ်ႇလူင်ႉလႅၼ်ႇ ၽၢႆႇပၢႆးၸုင်ၸၼ်ၶႃႈဢေႃႈ။ ယဝ်ႉၵေႃႈ ယုၵ်ႉမုၼ်းပၼ်ၸုမ်းၸိူဝ်းႁဝ်းႁႃးမႃး ယူႇတႃႇသေႇ။ ၶႃႈတႄႉ ပဵၼ်ၸီႇသင် တႄႉဢမ်ႇႁူႉၶႃႈၼႃႇ၊ ပဵၼ်ၸီႇ 7 ၸီႇ 8 ဢမ်ႇႁူႉၶႃႈ။ ၵူၺ်းၵႃႈဝႃႈ ဢမ်ႇဝႆႉၸိူင်ႉၼၼ်ၶႃႈၼေႃႈ။ တွၼ်ႈတီႈဝႃႈ ပဵၼ်ၸီႇ 7 ၵူၺ်းၵႃႈဝႃႈ ႁူဝ်ၼႃႈလူင်ၶႃႈ ပီႈၸၢႆးဝီး ဢမ်ႇဝႆႉတွၼ်ႈတီႈၸိူင်ႉၼင်ႇၼၼ်ၶႃႈ။ ၵူၺ်းၵႃႈဝႃႈ ႁူဝ်ၼႃႈလူင်ၶႃႈ ပီႈၸၢႆးဝီးၼႆႉ သွၼ်ပၼ်ၶႃႈမႃး ယူႇတႃႇသေႇ။ ယဝ်ႉၵေႃႈ တႄႇမိူဝ်ႈယူႇတီႈမိူင်းလႃးၶႃႈၼေႃႈ ၶႃႈဢမ်ႇႁူႉဢီႈသင်ၵေႃႈ ၶႃႈၵေႃႈထၢမ်ၵူၼ်းၵူႈမဵဝ်းၶႃႈဢေႃႈ။ ယဝ်ႉၵေႃႈ ႁူဝ်ၼႃႈလူင်ၶႃႈ ပီႈၸၢႆးဝီး ၸွႆႈထႅမ်ၶႃႈ ၼႂ်းၶၢဝ်းတၢင်း 3 လိူၼ် ၵူၺ်းၵႃႈ ၶႃႈၵေႃႈလႆႈၸၼ်ႉၵူဝ်း ၸိူင်ႉၼႆၶႃႈ။ ၶေႃႈလီ ဢပ်ႉလၢႆးလႄႈ တင်းၵွင်ႉသၢၼ်ၸူး တၢဝ်းလၢႆးဢေႃႈ။ တူဝ်ႁဝ်းၵေႃႈသပ်းလႅင်းပၼ် ႁဝ်းၵေႃႈသပ်းလႅင်းပၼ် ဢူဝ်ႈ ဢၼ်ၼႃႇ ဢၢပ်ႉလၢႆး ဢၼ်ၼႃႇ ႁူဝ်ၼႃႈ ၶဝ်ဢၢပ်ႈၸဵမ်တၼ်းယူဝ်း ဢူဝ်ႈ ဢၼ်ၼႃႇ ဢၼ်ၼႃႇ လိုၼ်းသုတ်းမႃး ၵူၼ်းမႂ်ႇမိူဝ်းတိတ်းတၢမ်း လိူဝ်ပၢတ်ႈၼႃႈၶိုၼ်းမႃးထႅင်ႈၼႃႇ ဢူဝ်ႈ ဝူင်ႈၼႃႈ ဢၢပ်ႈတဵမ်မႃး ပီႈဢိူၺ်း ဢၢပ်ႈတဵမ်တၼ်းဢေႃႈၶႃႈ ဢလူဝ်း ယွၼ်ႉဢၶႂၢင်ႉမႄႈလဵင်ႉ ပေႃႈလဵင်ႉၵေႃႈ ယၢပ်ႇၼႃႇၶႃႈ ၼႄႈၼွၼ်း ၶဝ်တိုၼ်းတေၸႂ်ႉၶေႃႈၵႂၢမ်းၸိူင်ႉၼင်ႇၼႆ ၸွင်ႇယၢမ်ႈထူပ်းၶႃႈ ၸိူင်ႉၼႆ ၸွင်ႇယၢမ်ႈထူပ်း တၢင်းလႅင်းၶႃႈတႄႉ ပဵၼ်ၸၼ်ႉပလွၼ်းၵေႃႈႁၢႆလူၺ်ႈၼႃႇ ပဵၼ်ၸၼ်ႉပလွၼ်းမႃးသႃၶႃႁၢႆ ႁၢႆမိူၼ်ၵၼ် ႁၢႆၶႃႈဢေႃႈ။ ပေႃးဝႃႈႁဝ်းဢမ်ႇႁဵတ်းတီႈၸုတ်ႇဢၼ်မၢႆထီႉသၢမ်ၼႆႉ လီလီငၢမ်းငၢမ်းပိူၼ်ႈၼႆလႄႈ ႁဝ်းၸမ်ပဵၼ်တွင်ႈလၢတ်ႈၶေႃႈလီ ႁူဝ်ၼႃႈႁဝ်းဝႆႉလႄႈ ယဝ်ႉၵေႃႈ ဢဝ်ၵွင်ႉသၢၼ်ၸူးၶဝ်ႁႂ်ႈလၼ်ႇၵၼ် ၸိူင်ႉၼင်ႇၼႆ ပေႃးႁဵတ်းၸိူင်ႉၼႆမႃး ႁဝ်းတေဢမ်ႇလႆႈႁဵတ်းၵၢၼ်ႁိူဝ်ႉ တေဢမ်ႇလႆႈယၢပ်ႇ တေဢမ်ႇလႆႈတုၵ်ႉၶ တေဢမ်ႇလႆႈဝူၼ်ႉၼမ် တႅၼ်းတၢင်းတီႈတေဝူၼ်ႉၼမ်ၼမ်ၵေႃႈ ႁဵတ်းၼမ်ၼမ် ၸိူင်ႉၼင်ႇၼႆ ႁဵတ်းယႃႇပေၵူဝ်ၽိတ်းၶႃႈၼႃႇ။ ဢူဝ်ႇၶေႇ ပွင်ႇၸႂ်ၶႃႈၼေႃႈ တီႈၸုတ်ႇၼႆႉ ၸွင်ႇပွင်ႇၸႂ်ၶႃႈ ၸွင်ႇဝူၼ်ႉဝၢင်းလွင်ႈယႂ်ႇၶႃႈႁိုဝ် လွင်ႈယႂ်ႇ ႁဵတ်းၵၢၼ်ယဝ်ႉ လႆႈၽွၼ်းလႆႈႁႃႉ လႆႈၽွၼ်းလႆႈၼႄႉၼႄႉၼႆၸိုင်ၼႆ ၶိုၼ်းမႃးၸႅတ်ႈထတ်းတူၺ်း တီႈၼႂ်းမၢႆသၢမ်ၼႆႉဝႃႈ ႁဵတ်းလီလီႁႃႉ ႁဵတ်းလီလီ။ ပေႃးဝႃႈ တၢင်းလႆႈမႃးတီႈသႃၶႃ မိူဝ်ႈတီႈၼႂ်းၶေႃႈမၢႆထီႉသွင် ၶိူင်ႈမႆႉၶိူင်ႈမိုဝ်း ဢမ်ႇပႃးယၢင်ႇမႃး A4 ၵေႃႈဢမ်ႇပႃးမႃး iChare ၵေႃႈဢမ်ႇပႃးမႃး မိူၼ်ၸိူင်ႉဝွၵ်ႉပလႅၼ်ႇဝႃႈ လႆႈတၢင်းသၢင်ႈငိုၼ်းၶဝ်ႈ ၸိူဝ်းၼႆႉ ဢမ်ႇပႃးမႃး ပေႃးၼႆၸိုင်ၼႆ ဢၢပ်ႈလၢႆးၵေႃႈ မႃးၼင်ႈယဝ်ႉ လီလီငၢမ်းငၢမ်း တေမႃးသပ်းလႅင်းပၼ်ၼမ်ၼႃႇ iChare ပႃးမႃးၼေႃႈ ဢမ်ႇပႃးၶႃႈ ႁူဝ်ၼႃႈ ဢမ်ႇပႃး ၸႃႉ ၸိူဝ်းၼႆႉ ဝွၵ်ႉပလႅၼ်ႇမီးႁႃႉ မီး ဢမ်ႇလႆႈဢဝ်ႁင်းမႃး ၼႆၸႃႉ ၸိူဝ်းၼႆႉ ယႃႇႁႂ်ႈလႆႈပဵၼ်ၼၼ်ႉၼႃႇၼေႃႈ ယႃႇႁႂ်ႈလႆႈပဵၼ်။ ယဝ်ႉၵေႃႈ ဢဝ်တၢင်းလၢႆး ဢၢပ်ႈပၼ် ဢၢပ်ႈလၢႆး တီႈၼႂ်းလႅင်း တီႈၼႂ်းၾူၼ်း တီႈၼႂ်းဢွၼ်ႊလၢႆႊ ၵမ်းၵႂႃႇပိုတ်ႇတူႈယဵၼ် ၵမ်းၵႂႃႇၵိၼ်ၵေႃႇၾီႇ ပိၵ်ႉၵွင်ႈၼႃႈ ႁေၵေႃႈ မႃးတူၺ်းဢၢပ်ႈလၢႆးႁဝ်း ၵမ်းပိုတ်ႇၵွင်ႈၼႃႈ ႁေၵေႃႈ သပ်းလႅင်း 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 ၵႃႈပွင်ႇၵႃႈပဵၼ် မႃးတူၺ်းႁဝ်း ၵမ်းၵႂႃႇၽျေႃႇၵိၼ်ၵေႃႇၾီႇ ၵမ်းၵႂႃႇၽျေႃႇၵိၼ်ဢၼ်ၼၼ်ႉဢၼ်ၼႆႉ ၵမ်းဝႃႈ ဢီႈသင်ဢေႃႈ ၵမ်းၵႂႃႇလၢတ်ႈတေႃႇ ၵမ်းၵႂႃႇယွၵ်ႇၵေႃႉၼၼ်ႉၵေႃႉၼႆႉ ၶိုဝ်းမၼ်းလႆႈၽွၼ်းလႆႈ ဢမ်ႇၸႂ်ႈဝႃႈ ႁဝ်းတေဢဝ်ၵွင်ႉသၢၼ်ၸူးတၢင်းလၢႆးႁဝ်းၵူႈတႃႇသေႇ ဢဝ်ဢၢပ်ႈလၢႆးႁဝ်းၵူႈတႃႇသေႇ ယဝ်ႉၵေႃႈ ႁဝ်းဢမ်ႇပဵၼ်ဢၢပ်ႈလၢႆးလႆႈၼႆ မၼ်းဝႃႈလႆႈ။ ပိူဝ်ႈၼႆလႄႈ ႁဝ်းတွင်ႈလူဝ်ႇလႆႈဢဝ်တွၼ်ႈသွၼ်လႄႈ တွင်ႈထွမ်ႇပိင်ႇၺႃႇဝႆႉ ပိူဝ်ႈတႃႇတေၶိုၼ်းၸႂ်ႉသုင်း မိူဝ်ႈတေလၢတ်ႈတေႃႇ ဢၼ်ပဵၼ်ဢၢပ်ႈလၢႆး ဢေႃႈ မိူဝ်ႈတေလၢတ်ႈတေႃႇပၼ် တၢင်းလၢႆးၶွင်တၢင်းလၢႆးႁဝ်း ၸိူင်ႉၼင်ႇၼႆ မိူဝ်ႈၸုတ်ႇႁဝ်းၽႅဝ်ဢၢပ်ႈလၢႆးယဝ်ႉ ၸိူင်ႉၼင်ႇၼႆ ၸွင်ႇပွင်ႇၸႂ်ၶႃႈ။ တွင်ႈပွင်ႇၸႂ်ၶႃႈၼေႃႈ။ ပေႃးဢမ်ႇပွင်ႇၸႂ်မိူဝ်ႈၼႆႉၵေႃႈ ဢမ်ႇႁူႉတေပွင်ႇၸႂ်မိူဝ်ႈလႂ်ထႅင်ႈဢႃႈ။ ပေႃးၼၼ်ႉ တိုၵ်ႉႁၼ်ႁဵတ်းတိၵ်းတိၵ်း ၵမ်းလဵဝ် ပၢပ်ႇငိုၼ်းၼႃႇ ၼႆၵေႃႈ ၵူႈႁူဝ်ၼႃႈၶဝ်ဝႃႈၼႆ ႁဝ်းၼႃႇၼေႃႈ။ ယဝ်ႉၵေႃႈ ပေႃးဝႃႈ ဢွၼ်တၢင်းလၢႆးမႃး တီႈသႃၶႃ ယွၼ်းသလၢႆးထႅင်ႈဢၼ်ၶႃႈ မၢႆထီႉသီႇ။ ပေႃးဝႃႈ ဢွၼ်တၢင်းလၢႆးႁဝ်းမႃး တီႈသႃၶႃယဝ်ႉ ပေႃးၼႆၸိုင်ၼႆ ၸွႆႈၸိမ်တွၼ်ႈမိူဝ်ႈဢၢပ်ႈလၢႆးၶႂၢင်းပၼ် မိူဝ်ႈၽွင်းယၢမ်းႁဝ်းၼင်ႈသေၵေႃႈ ဢုပ်ႇၵၼ် သပ်းလႅင်းပၼ်ၵူၼ်းမႂ်ႇ ၸိူဝ်းၸိူဝ်းၼႆႉၶႃႈၼေႃႈ။ ဢဝ်တၢင်းလၢႆးၶွင်ႁဝ်းၼႆႉ ယႃႇပေဢဝ်ဝၢႆႇၸူးပိူၼ်ႈ ယႃႇပေဢဝ်ဝၢႆႇၸူးၸွမ်းတၢင်း လိုမ်းၼၼ်ႉၵေႃႈ ယႃႇပေဢဝ်တူဝ်ၶဝ်ၼႆႉ ဝၢႆႇၸူးပၢၵ်ႇၽၵ်းတူ ၸိူဝ်းၸိူဝ်းၼႆႉ ႁဵတ်းသင်လႃႇၼႆ ၶဝ်တေဢမ်ႇသူၼ်ၸႂ်မိူဝ်ႈဢၢပ်ႈလၢႆးႁဝ်း တၢင်းတိုၵ်ႉသပ်းလႅင်းပၼ်လွင်ႈၼႃႈၵၢၼ် ၶဝ်တေသူၼ်ၸႂ်ၵူၼ်းၶဝ်ႈၶဝ်ႈဢွၵ်ႇဢွၵ်ႇ ၵမ်းသႅပ်ႇသႅပ်ႇၵႂႃႇတၢင်း သႅပ်ႇသႅပ်ႇမိူဝ်းတၢင်း ၶဝ်တေသူၼ်ၸႂ်လူတ်ႉလူတ်ႉၵႃးၵႃး တီႈဢၼ်ၽႅတ်ႈၵႂႃႇၽႅတ်ႈမႃးႁိမ်းၶဝ်ၵမ်ႈၼမ် ပိူဝ်ႈၼႆလႄႈ မိူဝ်ႈၽွင်းယၢမ်းၼင်ႈတၢင်းၼွၵ်ႈလႄႈသင်ႁႃႉ ၸိူဝ်းၸိူဝ်းၼႆႉၵေႃႈ တီႈၸုတ်ႇၼႆႉၵေႃႈ လွင်ႈယႂ်ႇမိူၼ်ၵၼ်။ ယဝ်ႉၵေႃႈ ဢမ်ႇဝႃႈတေလၢတ်ႈတေႃႇတီႈၼႂ်းဢွၼ်ႊလၢႆႊ ဢမ်ႇဝႃႈတေလႆႈလၢတ်ႈတေႃႇတီႈၼႂ်းဢွၼ်ႊလၢႆႊ လိုမ်းၼၼ်ႉၵေႃႈ လၢတ်ႈတေႃႇတီႈတၢင်းၼွၵ်ႈၵေႃႈၶႂ်ႈယဝ်ႉ။ မၢင်ၸိူဝ်း ပေႃးဢမ်ႇၵႂႃႇပိုတ်ႇတူႈယဵၼ်ၵေႃႈ ပေႃးဢမ်ႇၽျေႃႇၵိၼ်ၵေႃႇၾီႇ ၸိူဝ်းၸိူဝ်းၼႆႉၵေႃႈ ၶႃႈမေႃၸိမ်ၸွမ်းၶေႃႈၵႂၢမ်းဢၢပ်ႈလၢႆး မိူဝ်ႈဢၢပ်ႈလၢႆးတၢင်းတိုၵ်ႉလၢတ်ႈတေႃႇတၢင်းလၢႆး မိူၼ်ၸိူင်ႉဢၢပ်ႈလၢႆးတၢင်းတိုၵ်ႉလၢတ်ႈတေႃႇတၢင်းလၢႆးႁဝ်း ၸႂ်ႈဝႃႈၼွင်ႉ ၸႂ်ႈဝႃႈၼွင်ႉ ႁဵတ်းလႆႈ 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 ၼႆၼေႃႈ။ ပီႈၼႆႉ ၸၼ်ၶဝ်ႈယၢမ်းတွၼ်ႈၼႃႇ တေသမၢဝ်မၢႆဝႅပ်ႉသၢႆႉၼႃႇ တႄႉၼွင်ႉပႆမႃးလၢတ်ႈယၢပ်ႇဝႃႈ ၼႆ ၸဝ်ႈၵေႃႈသၼႆႉ ယႃႇပေႁႂ်ႈလႆႈပဵၼ် ႁဝ်းတွင်ႈတင်ႈသမႃႇထိႁေၵေႃႈ ထွမ်ႇၸွမ်းဝႃႈ ဢၢပ်ႈလၢႆးႁဝ်းၶဝ်လၢတ်ႈဢီႈသင်ၽွင်ႈ မိူဝ်ႈဢၢပ်ႈလၢႆးႁဝ်းၶိုၼ်းပိုတ်ႇၶေႃႈထၢမ် ၸူးႁဝ်းယဝ်ႉၵွၼ်ႇ ႁဝ်းၸင်ႇၵွႆႈတေၶိုၼ်းပိုတ်ႇမႅၵ်ႉႁေၵေႃႈ ၸိမ်ၸွမ်းဢိတ်းဢိတ်း မိူဝ်ႈဢၢပ်ႈလၢႆးႁဝ်းၶႂၢင်ႉပၼ် ပေႃးဢၢပ်ႈလၢႆးႁဝ်းဢမ်ႇလၢတ်ႈဢီႈသင် ပေႃးဢၢပ်ႈလၢႆးႁဝ်းဢမ်ႇထၢမ် ႁဝ်းယႃႇပေပိုတ်ႇမႅၵ်ႉမႃး တီႈတၢင်းၼွၵ်ႈၵေႃႈၼင်ႇၼၼ်ၼေႃႈ ယႃႇပေဢဵၼ်တိၼ်ဢဵၼ်မိုဝ်း ယႃႇပေဢဵၼ်ၾူၼ်း ယဝ်ႉၵေႃႈ ယႃႇပေပႆၵႂႃႇပႆမႃး ၵမ်းၵႂႃႇၶီႈ ၵမ်းၵႂႃႇယဵဝ်ႈ ၵမ်းၵႂႃႇဢဝ်ၼမ်ႉမႃးပၼ်ဢၢပ်ႈလၢႆးႁဝ်းၵိၼ် ဢၢပ်ႈလၢႆးႁဝ်းလႆႈဝႃႈသေတၼႃႇ ဝႃႈၵူဝ်ဢၢပ်ႈလၢႆးႁဝ်းၶေႃးႁႅင်ႈ မိူဝ်ႈတၢင်းလၢႆးပႆမႃးၼႆႉ ႁဝ်းၵိုင်ႇလီလႆႈႁၢင်ႈႁႅၼ်းဝႆႉတဵမ်ထူၼ်ႈ ႁၢင်ႈႁႅၼ်းဝႆႉ ဢႅပ်ႉၼမ်ႉဢႅပ်ႉႁၢင်ႈ ပပ်ႉလိၵ်ႈၸိူဝ်းၼႆႉ ႁဝ်းၵိုင်ႇလီလႆႈႁၢင်ႈႁႅၼ်းဝႆႉ။ တႄႉမၢင်ၸိူဝ်းဢမ်ႇပဵၼ်ၼၼ် မၢင်ၸိူဝ်းဢမ်ႇပဵၼ်ၼၼ် ၵူဝ်ၶေႃးႁႅင်ႈ ဢဝ်ၼမ်ႉလူင်းမႃး ဢၢပ်ႈလၢႆးၵိၼ်ၼမ်ႉၵွၼ်ႇၶႃႈ ၼႆ မၼ်းၶိုၼ်းမႃးၽႅတ်ႈသႂ်ႇၶေႃႈၵႂၢမ်း မိူဝ်ႈဢၢပ်ႈလၢႆးႁဝ်း တၢင်းတိုၵ်ႉသပ်းလႅင်းပၼ်တၢင်းလၢႆးႁဝ်း မၢင်ၸိူဝ်းဢမ်ႇၼင်ႈထွမ်ႇ ၵႂႃႇၼင်ႈႁင်းၵူၺ်းၶဝ်တၢင်းၼွၵ်ႈႁေၵေႃႈ ၼင်ႈႁႄၼဵပ်ႇၽူင်း တုတ်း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  ၸိူင်ႉၼင်ႇၼႆၵေႃႈ ၶႃႈယၢမ်ႈထူပ်းမႃး။ မၢင်ၸိူဝ်းဢမ်ႇ ဢၢပ်ႈလၢႆးၶဝ်ပဵၼ်မၢၼ်ႈ သုၼ်ႇတူဝ်ၶဝ်ပဵၼ်မၢၼ်ႈ တၢင်းလၢႆးတဵၼ်းၶဝ်ဢွၼ်မႃးပဵၼ်တႆး ၶဝ်ပွၵ်ႈဝႃႈ ၶဝ်ဢမ်ႇပွင်ႇၸႂ်ၵႂၢမ်းတႆး သုၼ်ႇတူဝ်ၶဝ်ၵေႃႈ ၵႂႃႇယူႇတီႈတၢင်းၼွၵ်ႈႁေၵေႃႈ လဵၼ်ႈၾူၼ်းႁေၵေႃႈ ယူႇႁဵတ်းၼၼ်လူင်ဝႆႉ ထႅင်ႈဝူင်ႈမႃးၵေႃႈ ဢၢပ်ႈလၢႆးၵေႃႈ တၢင်းလၢႆးၵေႃႈ ၸူမ်ၸိၵ်း မႃးထႅင်ႈဢႃႈ ၸိူင်ႉၼင်ႇၼၼ်။ ပိူၼ်ႈၼႆလႄႈ ပွင်ႇၸႂ် ပွင်ႇၸႂ်ၵေႃႈ ၶႂ်ႈယဝ်ႉ ႁဝ်းတွင်ႈၼင်ႈပဵၼ်တႆးၵေႃႉၶဝ် ပိူဝ်ႈတႃႇပၼ်လွင်ႈဢုၼ်ႇၸႂ်ၶဝ် ပိူဝ်ႈတႃႇပၼ်လွင်ႈယုမ်ႇယမ်ၶဝ် ပိူဝ်ႈတႃႇပၼ်လွင်ႈမၼ်ႈၸႂ်ၶဝ် ယဝ်ႉၵေႃႈ တင်ႈၸႂ်ထွမ်ႇ မိူဝ်ႈဢၢပ်ႈလၢႆးႁဝ်း တင်းတိုၵ်ႉသပ်းလႅင်းပၼ် ၸိူင်ႉၼင်ႇၼႆ။ မိူဝ်ႈၽွင်းယၢမ်းႁဝ်းႁဵတ်းၵၢၼ်ၸွမ်းဢၢပ်ႈလၢႆးႁဝ်း ႁဵတ်းၵၢၼ်ၸွမ်းတၢင်းလၢႆးႁဝ်းၼႆႉ မၼ်းႁဵတ်းယဝ်ႉ ပႃႇဝႃႈ တင်ႈၸႂ်ၵႃႈႁိုဝ်ၵေႃႈ ၽွၼ်းလႆႈၵေႃႈ မၼ်းၵေႃႈတေတင်ႈၸႂ်ၶဝ်ႈမႃးပၼ်တီႈၼႂ်းဝႅပ်ႉသၢႆႉႁဝ်းၶႃႈၼၼ်ႉၼႃႇ။ ၸွင်ႇယွမ်းႁပ်ႉၶႃႈ။ ယွမ်းႁပ်ႉၶႃႈဢေႃႈ။ တႄႇပေႃးတီႈၼႂ်းၶေႃႈမၢႆထီႉသၢမ် မၢႆထီႉသီႇၼႆႉ ပေႃးဝႃႈပၢႆးဝူၼ်ႉႁဝ်းလၵ်ႉႁၼ်ၽိတ်းၼိူဝ်ႁူဝ်ၼႃႈ ၵေႃႉတီႈႁဝ်းတင်းတိုၵ်ႉႁဵတ်းၵၢၼ်ၸွမ်း ပေႃးၼႆၸိုင်ၼႆ ၽွၼ်းလႆႈမၼ်းၵိူတ်ႇၶိုၼ်ႈ တေလၢတ်ႈၶေႃႈလီၶဝ်ၵေႃႈ ဢမ်ႇထၢင်ႇႁၢင်ႈလၢတ်ႈ။ ယွၼ်ႉႁႃႉ တင်းတီႈပၢႆးဝူၼ်ႉၶွင်ႁဝ်းၼႆႉ ႁမ်ႉပေႃးႁၼ်ၽိတ်းၼိူဝ်ၶဝ်ဝႆႉယဝ်ႉ လွင်ႈယုမ်ႇယမ်ၵေႃႈဢမ်ႇမီး။ တေလၢတ်ႈၶေႃႈလီၶဝ် တေပရူဝ်ႇမူတ်ႉၶဝ် ပီႈတေၸႂ်ႉၶေႃႈၵႂၢမ်းတီႈဝႃႈ ပီႈယုမ်ႇယမ်ႁႄႉၵေႃႈ ႁဵတ်းၵၢၼ်ၸွမ်းႁူဝ်ၼႃႈၵေႃႉၼႆႉမႃးၼႆၵေႃႈ ဢမ်ႇထၢင်ႇႁၢင်ႈလၢတ်ႈ။ ယွၼ်ႉပိူဝ်ႈႁႃႉ ယွၼ်ႉပိူဝ်ႈႁဝ်းဢမ်ႇလႆႈယုမ်ႇယမ်ႁူဝ်ၼႃႈၵေႃႉၼၼ်ႉငႆႈ။ ၶေႃႈလီၶွင်ၶဝ်ၵေႃႈ ဢမ်ႇထၢင်ႇႁၢင်ႈလၢတ်ႈ ယွၼ်ႉပိူဝ်ႈဝႃႈ ပၢႆးဝူၼ်ႉၶွင်ႁဝ်း တင်းတိုၵ်ႉဝူၼ်ႉၽိတ်းၼိူဝ်ႁူဝ်ၼႃႈၵေႃႉၼၼ်ႉ။ ပိူဝ်ႈၼႆ ၼင်ႇဝႃႈ မၢႆထီႉသၢမ် မၢႆထီႉသီႇၼႆႉ ၵိုင်ႇလီလႆႈႁဵတ်းၵၢၼ်ၼၵ်းလိူဝ်သေပိူၼ်ႈတီႈသုတ်း ၸိူင်ႉၼင်ႇၼႆၶႃႈၼေႃႈ။ ၸွင်ႇပွင်ႇၸႂ်ၶႃႈ။ ပွင်ႇၸႂ်ၼေႃႈ။ ငၢႆႈတႄႉငၢႆႈ ယဝ်ႉၵေႃႈ ယၢမ်ႈသွၼ် ယၢမ်ႈထွမ်ႇ ၶိုဝ်း ယႃႇၸႂ်ႉၶေႃႈၵႂၢမ်းတီႈဝႃႈ ယူဝ်းၵႂႃႇၼႆႉၼႃႇ။ မၼ်းပဵၼ်ပိုၼ်ႉထၢၼ် တီႈႁဝ်းလူဝ်ႇလႆႈႁဵတ်း ၵူႈဝၼ်း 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 ၵူႈဝူင်ႈ ၵူႈဝၼ်း ၼႄႇ ပွင်ႇၸႂ်ႁႃႉ။ ဢူဝ်ႇၶေႇ မၢႆထီႉႁႃႈၶႃႈ။ မၢႆထီႉႁႃႈၵေႃႈ ယဝ်ႉၶႃႈၼေႃႈ။ မၢႆထီႉႁႃႈၼႆႉ ၼႆႉၸိုင်ၼႆႉ ပိုတ်ႇၶေႃႈထၢမ် ၼႄႉၼမ်း ႁႂ်ႈၶဝ်ႈၸွမ်းလွၵ်းၽႅၼ်ၵၢၼ် ပေႃးဝႃႈၶဝ်ပဵၼ်ၵူၼ်းတီႈၶႂ်ႈသၢင်ႈၼႃႈၵၢၼ်ပၢႆးမၢၵ်ႈမီး ႁိုဝ် ပေႃးဝႃႈမႃးတၢင်းၼွၵ်ႈၵေႃႈ ၼႄႉၼမ်း ႁႂ်ႈၶဝ်သမၵ်ႉဢဝ် မၢႆဝႅပ်ႉသၢႆႉ ယၢင်ႇၼွႆႉၵေႃႈ ႁႂ်ႈၶိုၼ်ႈပဵၼ်ၽူႈလူင်းတိုၼ်းၵေးယႂ်ႇ ဢေႇသၵ်ႉတိပ်ႉ ယဝ်ႉၵေႃႈ ၶိုၼ်ႈပႅၼ်ႇမိူဝ်း ၸိူင်ႉၼင်ႇၼႆ။ ပေႃးဝႃႈတီႈၼႂ်းဢွၼ်ႊလၢႆႊ လဵဝ်ႁဝ်းမႃးလၢတ်ႈတေႃႇၵၼ် တီႈၼႂ်းဢွၼ်ႊလၢႆႊလီၵႂႃႇ။ ပေႃးဝႃႈပဵၼ်တီႈၼႂ်းဢွၼ်ႊလၢႆႊၼႆႉ ၼႆႉၸိုင်ၼႆႉ ပေႃးဝႃႈတၢင်းလၢႆး ပေႃးဝႃႈဢပ်ႉလၢႆးႁဝ်း လၢတ်ႈတေႃႇတၢင်းလၢႆးႁဝ်း ၵူၼ်းမႂ်ႇႁဝ်းယဝ်ႉ ႁဝ်းယႃႇပေၵႂႃႇဝႃႈ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ထိုင်ႁူဝ်ၼႃႈလူင်ႁဝ်းၶႃႈ တႄႉတႄႉဝႃႈဝႃႈၶႃႈ ၼႅတ်ႉတူၵ်းပိုပ်ႉ ပၢႆႉပၢႆႉ ထူပ်းၵၼ်မႂ်ႇၼေႃႈ ဢမ်ႇၸႂ်ႈၸိူင်ႉၼင်ႇၼၼ်။ သုၼ်ႇတူဝ်ႁဝ်း တွင်ႈလူဝ်ႇလႆႈၶိုၼ်းသိုပ်ႇယူႇၵႂႃႇၸွမ်းၶဝ် ၸိူင်ႉၼင်ႇၼႆၶႃႈၼေႃႈ။ သုၼ်ႇတူဝ်ႁဝ်း တွင်ႈလူဝ်ႇလႆႈၶိုၼ်းသိုပ်ႇယူႇၵႂႃႇၸွမ်းၶဝ်။ မၢင်ၸိူဝ်းသမ်ႉ လီဢၢႆႁႅင်းၼႃႇ တေဝႃႈ ဢမ်ႇဢဝ်ၵွင်ႉသၢၼ်ၸူးႁူဝ်ၼႃႈၵေႃႈ သမ်ႉလႆႈ သမ်ႉလူဝ်ႇလႆႈၵွင်ႉသၢၼ်ၸူးယူႇၵဝ်ႇ။ ၽိူဝ်ႇဝႃႈ ႁူဝ်ၼႃႈလၢတ်ႈတေႃႇယဝ်ႉ ယိၼ်းၸူမ်းၶွပ်ႈၸႂ်ၶႃႈႁူဝ်ၼႃႈၼႆၵေႃႈဝႃႈ ႁမ်ႉမႃးပိုတ်ႇၵွင်ႈၼႃႈႁေၵေႃႈ ၼႃႈဢၢႆဢၢႆႁေၵေႃႈဝႃႈ ႁေၵေႃႈ ဝၢင်းၽူင်းၵႂႃႇပႅတ်ႈဝႆႉၵူၼ်းမႂ်ႇၵေႃႉလဵဝ် တီႈၼႂ်းၵုမ်ႇၵေႃႈမီး။ ၸိူင်ႉၼင်ႇၼႆဢႃႈ ၶႃႈယၢမ်ႈထူပ်းမႃး ပဵၼ်ၸၼ်ႉတမ်ႇၼႅင်ႇ ပလႄးၵေႃႈ တိုၵ်ႉထူပ်းၵူၼ်းၸိူင်ႉၼႆ တေႁိုဝ်ထႅင်ႈၵေႃႈဢမ်ႇႁူႉ။ တႄႇၵေႃႈပွင်ႇၸႂ် ယွၼ်ႉပိူဝ်ႈဝႃႈ ၵူၼ်းမႂ်ႇၼႆႉ ယွၼ်ႉပိူဝ်ႈဝႃႈ မၼ်းမႃးၵူႈတႃႇသေႇ မၢႆထိုင်ဝႃႈ ၸိူဝ်းတီႈႁဝ်းယၢမ်ႈလႆႈသွၼ်ယဝ်ႉ ႁဝ်းဢမ်ႇပႆႇလႆႈသူင်ႇတေႃႇၶိုတ်းတၼ်း ထိုင်ၵႂႃႇႁႂ်ႈၵူၼ်းမႂ်ႇႁဝ်း ပေႃးပဵၼ်ထိုင်တီႈၸုတ်ႇၼၼ်ႉ ၸိူင်ႉၼင်ႇၼႆ။ ပိူဝ်ႈၼႆလႄႈ ဝၼ်းမိူဝ်ႈၼႆႉ ႁဝ်းလႆႈမႃးၼင်ႈႁႄသွၼ် လႆႈမႃးၼင်ႈႁႄၵေႃႈလဵပ်ႈႁဵၼ်း လႆႈမႃးၼင်ႈႁႄၵေႃႈဝူၼ်ႉၸွမ်းယဝ်ႉလႄႈၼႆ တီႈၼႂ်းႁႃႈၶေႃႈၼႆႉ ယႃႇပၼ်လုတ်ႈႁႄဝၼ်းၼႆႉ ၸင်ႇလႆႈဢမ်ႇလႆႈၶႃႈ။ ၼၼ်ႉၼေႃႈ ပိူဝ်ႈၼႆလႄႈ ၼင်ႇဝႃႈ ပေႃးဝႃႈႁႄဢပ်ႉလၢႆးႁဝ်းလၢတ်ႈတေႃႇယဝ်ႉ ပေႃးၼႆၸိုင်ၼႆ ႁဝ်းတေ ပေႃးဝႃႈႁဝ်း မိူဝ်ႈၽွင်းယၢမ်းႁူဝ်ၼႃႈႁဝ်းလၢတ်ႈတေႃႇၵူၼ်းမႂ်ႇႁဝ်းၼၼ်ႉ တေၵႂႃႇပိုတ်ႇတူႈယဵၼ် ၽႅဝ်ၵိၼ်ၵႃႇၾႄႇ လိုမ်းၼၼ်ႉၵေႃႈ ၼွၼ်းၽႄႈလႅင်းႁေၵေႃႈထွမ်ႇ ၸဝ်ႈၵေႃႈၸိူင်ႉၼႆ သေၶႅၼ်းၼွၼ်း တွၼ်ႈၼႃႈတေၶိုၼ်းမႃး ၵဵပ်းၶေႃႈၵႂၢမ်း ႁူဝ်ၼႃႈႁဝ်းလၢတ်ႈၵႂႃႇမိူဝ်ႈၵႆႈ တွၼ်ႈၼႃႈတေၶိုၼ်းမႃးလၢတ်ႈတေႃႇၵူၼ်းမႂ်ႇၵေႃႈ မီးၵမ်းၼႆႉ မၢင်ဢဝ်ဢၢႆႁေၵေႃႈဝႃႈ လီယႃႈလီယႃႈ ၼွင်ႉထူပ်းၵၼ်မႂ်ႇၼႃႈ ၼွင်ႉၼႃႈ ဢူဝ်ႇၶေႇ ဝၢင်းၵွၼ်ႇ ၸဝ်ႈၵေႃႈၸိူင်ႉၼႆၵေႃႈမီး ယႃႇႁဵတ်းလၢႆလၢႆလွင်ႈလွင်ႈ ယႃႇႁဵတ်းလွင်ႈပလႅင်ၵႂႃႇ ၸိူင်ႉၼင်ႇၼၼ်။ ပေႃးဝႃႈႁႂ်ႈႁူဝ်ၼႃႈႁဝ်းလၢတ်ႈတေႃႇယဝ်ႉ ပေႃးၼႆၸိုင်ၼႆ ၼႆႉလႄႈပဵၼ်ႁူဝ်ၼႃႈၶွင်ပီႈ ၼႆႉလႄႈပဵၼ်ဢပ်ႉလၢႆးၵေႃႉတီႈပီႈႁဵတ်းၵၢၼ်ၸွမ်းၵူႈတႃႇသေႇၼႃႇၼွင်ႉၼႃႇ။ ပိူဝ်ႈၼႆလႄႈ မိူၼ်ၸိူင်ႉၸွမ်းၼင်ႇတီႈႁူဝ်ၼႃႈႁဝ်းလၢတ်ႈမိူဝ်ႈၵႆႈဝႃႈ ႁဵတ်းၵၢၼ်လႆႈၶတ်းၸႂ် လႆႈၶတ်းၸႂ် တႄႉၼႃႇဝႃႈ ပေႃးဝႃႈၶတ်းၸႂ်ၽိတ်းတီႈ ပေႃးၼႆၸိုင်ၼႆ 10 ပီၵေႃႈဢမ်ႇမၢၵ်ႈမီးၼႆ။ မိူဝ်ႈႁဝ်းၵေႃႈၵဵပ်းဢဝ်ၶေႃႈၵႂၢမ်း တီႈႁူဝ်ၼႃႈႁဝ်းလၢတ်ႈၵႂႃႇ ၼိုင်ႈၶေႃႈ ႁေၵေႃႈၶိုၼ်းထၢမ်ၶဝ်ဝႃႈ ပဵၼ်ႁိုဝ်ၼွင်ႉ ထွမ်ႇယဝ်ႉ လဵပ်ႈႁဵၼ်းယဝ်ႉ လႆႈလၢတ်ႈတေႃႇၵၼ်တင်းႁူဝ်ၼႃႈယဝ်ႉ ၸွင်ႇလွင်ႈယုမ်ႇယမ်ၼွင်ႉ ၸွင်ႇလွင်ႈမၼ်ႈၸႂ်ၼွင်ႉ ၽိူမ်ႉတိူမ်းတိူဝ်းၶိုၼ်ႈလိူဝ်သေၼႆႉႁိုဝ်။ ယဝ်ႉၵေႃႈ တီႈၼႂ်းၸႂ်ၼွင်ႉ ၶုၺ်ႈႁၼ်ၸိူင်ႉႁိုဝ်ၽွင်ႈဢႃႈ ၼႃႈ။ ပေႃးဝႃႈ ၸွင်ႇပွင်ႇၸႂ်ၼႆ မၼ်းတေတွပ်ႇဝႃႈ ပွင်ႇၸႂ်ဢေႃႈၼႆ ၵမ်းလဵဝ် ပေႃးဝႃႈပွင်ႇၸႂ်ၵေႃႈ ႁဝ်းၵေႃႈဢမ်ႇၸၢင်ႈႁဵတ်းၶိုၼ်းသိုပ်ႇၵႂႃႇၼႃႈ ၸိူင်ႉၼၼ်ၼႃႈ။ တီႈၼႂ်းၸႂ်ၼွင်ႉ ၶုၺ်ႈႁၼ်ၸိူင်ႉႁိုဝ်ဢႃႈ။ ယဝ်ႉၵေႃႈ ၸၢင်ႈပိုတ်ႇၸႂ်ၼႄပီႈဢိတ်းလူး ႁိုဝ်ဢႃႈ။ မိူဝ်ႈၵႆႈ ၸဝ်ႈၵေႃႈ သၼႃႇ ႁဝ်းတွင်ႈ သဵင်လၢတ်ႈႁဝ်း ယႃႇပေၵႂႃႇမိူၼ်ၸိူင်ႉ ပိူၼ်ႈဢူၺ်းသဵင်ႁွင်ႉၵႂၢမ်း မႂ်ႇၸႂ်ႈ မၼ်းတွင်ႈဢဝ်သဵင်သၽႃႇဝၶွင်ႁဝ်းဢွၵ်ႇမႃး ယႃႇပေ ဢိင်းယွင်းဢိင်းယွင်းတေႃႇၶဝ် ၸိူင်ႉၼင်ႇၼႆ ႁဝ်းၵေႃႈတွင်ႈဢဝ်သဵင်သၽႃႇဝၶွင်ႁဝ်းဢွၵ်ႇမႃး ယွၼ်ႉပိူဝ်ႈႁဝ်းႁဵတ်းၵၢၼ်ၸွမ်းၵၼ်ဢွၼ်ႊလၢႆႊလႄႈ လွင်ႈယုမ်ႇယမ်ၼႆႉ မၼ်းလူဝ်ႇႁႅင်းၼၼ်ႉၼႃႇ။ ၸိူင်ႉၼင်ႇၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈယဝ်ႉၵေႃႈ လၢတ်ႈတေႃႇၶဝ်တၢၼ်ႇတၢၼ်ႇ ထၢမ်ၵႂၢမ်းထၢမ်ႁဵဝ်ၵေႃႈ ၼွင်ႉၽွမ်ႉတၼ်းၼႃႇ တေသမၵ်ႉပဵၼ်လုၵ်ႈၸုမ်းမိူဝ်ႈလႂ်ၽွင်ႈ။ ပေႃးဝႃႈၼွင်ႉၽွမ်ႉ ပေႃးၼႆၸိုင်ၼႆ သူင်ႇမႃးပၼ်ဝႂ်ၾၢင်ၶွင်ၼွင်ႉ တၢင်းၼႃႈတၢင်းလင် ၼၼ်ႉၵေႃႈ ပၢတ်ႉသပွတ်ႉၶွင်ၼွင်ႉ သူင်ႇမႃးပၼ်ပီႈၼႃႇ လဵဝ်ပီႈသမၵ်ႉပၼ်ၼႆ ၸဝ်ႈၵေႃႈ သၼ်ၼႆႉ ႁဝ်းၵေႃႈၶိုၼ်းမႄး ဢၢပ်ႈတိူဝ်ႉဝႆႉလိုၼ်းလင် ဢိတ်းဢွတ်းဢွတ်းသေၵေႃႈ ၶိုၼ်းတွပ်ႇ ၶိုၼ်းတၵ်ႉၵႂႃႇတီႈၼႂ်းသုၼ်ႇတူဝ်ၶဝ်ဝႃႈ ၼွင်ႉ ပီႈပႂ်ႉဝႂ်ၾၢင်ၼွင်ႉၼႃႇ လဵဝ်ပီႈပႂ်ႉသမၵ်ႉပၼ် ၸဝ်ႈသၼ်ၼႆႉ ႁဝ်းၵိုင်ႇလီလႆႈ ပိုတ်ႇၶေႃႈထၢမ်ႁေၵေႃႈ ပိၵ်ႉလႄႈဝႃႈ ပေႃးဝႃႈႁဝ်းဢမ်ႇၼင်ႈႁေၵေႃႈ ထွမ်ႇဢၢပ်ႈလၢႆးႁဝ်းလၢတ်ႈၵႂၢမ်း ပေႃးႁဝ်းဢမ်ႇလႆႈတင်ႈၸႂ်တႄႉတႄႉဝႃႈ ပေႃးၼႆၸိုင်ၼႆ တွၼ်ႈတႃႇႁႂ်ႈပေႃးတေၶိုၼ်းမႃးပိၵ်ႉလိုၼ်းလင်ၼႆႉ မႆႈမီးထၢင်ႇ လိူဝ်ၵႂႃႇ ၽၢၵ်ႇလိူၼ် 20 ဝၼ်း 1 လိူၼ်ၵေႃႈ ၵူၼ်းၵေႃႉၼၼ်ႉ မၼ်းသမၵ်ႉဢဝ်မၢႆဝႅပ်ႉသၢႆႉ မၼ်းပဵၼ်ၽူႈလူင်းတိုၼ်းလႆႈၶႃႈ လႄႈ သုမ်းတိုဝ်ႉတၢင်းၵႂႃႇ ယွၼ်ႉႁဝ်းၵေႃႈ ပဵၼ်လႆႈၶႃႈဢေႃႈ။ ၸိူင်ႉၼင်ႇၼႆ ပေႃးဝႃႈပဵၼ်တၢင်းၼွၵ်ႈၵေႃႈ ၼင်ႇၼၼ်ၼေႃႈ။ ပေႃးဝႃႈႁႂ်ႈလၢတ်ႈတေႃႇႁူဝ်ၼႃႈၶဝ်ယဝ်ႉ ပေႃးၼႆၸိုင်ၼႆ ႁဝ်းၵိုင်ႇလီလႆႈၶိုၼ်းပိုတ်ႇၶေႃႈထၢမ်တေႃႇၶဝ် ၶိုၼ်းမႄးသပ်းလႅင်းပၼ်ၶဝ် ဢိတ်းဢိတ်းဢွတ်းဢွတ်း ယဝ်ႉၵေႃႈ ၶိုၼ်းဢွၼ်ၵႂႃႇသမၵ်ႉၶႃႈၼေႃႈ ၶိုၼ်းဢွၼ်ၵႂႃႇသမၵ်ႉ ယဝ်ႉၵေႃႈ ပေႃးၸၢမ်းႁဵတ်းဝႃႈ ၶဝ်ပဵၼ်ၽူႈလူင်းတိုၼ်း ၵေးလဵၵ်ႉ လိုမ်းၼၼ်ႉၵေႃႈ ပဵၼ်ၽူႈလူင်းတိုၼ်းၵေးယႂ်ႇလႆႈၵေႃႈ ႁဝ်းၵေႃႈၶိုၼ်းဢွၼ်ၵႂႃႇတီႈ သႅင်ႇၶူဝ်းၶွင် လၢၼ်ႉၶူဝ်းၶွင် တီႈႁိမ်း တီႈၶဝ်ႇတိူဝ်ႇၼၼ်ႉႁေၵေႃႈ ၼႄႉၼမ်းပၼ်ၼမ်ႉယႃႇသီၶဵဝ်မိူဝ်း 1 လွတ်ႇ ႁိုဝ်ၼၼ်ၵေႃႈ ၼမ်ႉယႃႇလၢင်ႉၼႃႈ 1 လွတ်ႇ ႁိုဝ်ၼၼ်ၵေႃႈ ၸဵဝ်းဝၢၼ်ႈ ဢၼ်တႃးတူဝ် ၶရိမ်းမွၵ်ႇဝၢႆႇဝၼ်း ယွၼ်ႉပိူဝ်ႈမၼ်းၵေႃႈဢမ်ႇၵႃႈၵေႃႈ မိူၼ်ၸိူင်ႉသပ်းပျႃးၼႆႉ တႃႇၶဝ်ဢဝ်မိူဝ်းဢမ်ႇမီးၵႄႈၼႃႇ ၵဝ်ႈ ယၢင်ႇၵေႃႈ ၼိုင်ႈၵွၼ်ႈၵေႃႈ 95 ဢေႃႈ 89 ဝၢတ်ႇ 89 ဝၢတ်ႇ ၶိုဝ်းၵူႈၵေႃႉမၼ်းတိုၼ်းသိုဝ်ႉလႆႈ မၼ်းယင်းဢမ်ႇထိုင် 100 ၸွင်ႇၸႂ်ႈဢမ်ႇၸႂ်ႈၶႃႈ။ ပေႃးဝႃႈၶဝ်လႆႈမိူဝ်းၸႂ်ႉတိုဝ်းသပ်းပျႃးၼႆႉယဝ်ႉ ပေႃးၼႆၸိုင်ၼႆ ၶဝ်ႁူႉသိုၵ်းၸိူင်ႉႁိုဝ် ၶုၺ်ႁၼ်ၸိူင်ႉႁိုဝ် ပေႃးဝႃႈၶဝ်ၽႅဝ်ႁိူၼ်းယဝ်ႉ ထိုင်ႁိူၼ်းဢႃႇႁၢၼ်ၼေႃႈ ၶိုၼ်းတိတ်းတၢမ်းၶဝ်ယဝ်ႉၵေႃႈ ၶိုၼ်းထူဝ်းႁႃၶဝ်ဝႃႈ ၸင်ႇၸႂ်ႉတိုဝ်းၶႅမ်ႉသပ်းပျႃး ၸွင်ႇၼွင်ႉပႆႇလႆႈၸႂ်ႉတိုဝ်းႁိုဝ် ႁဵဝ်လွင်ႈယုမ်ႇယမ် လွင်ႈဢုၼ်ႇၸႂ်ၼႆႉ မၼ်းတေၽိူမ်ႉတိူမ်းမႃးၸူးၶဝ် ၵမ်းလွႆး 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 ၸိူင်ႉၼင်ႇၼႆၶႃႈၼေႃႈ။ ၸွင်ႇပွင်ႇၸႂ်ၶႃႈ ၸွင်ႇပွင်ႇၸႂ်ၶႃႈ။ ၵူၺ်းၵႃႈဝႃႈ တီႈဢၼ်ၶႃႈၶႂ်ႈယမ်ႉသႂ်ႇထႅင်ႈၼႆႉၼႆႉၸိုင်ၼႆ ပဵၼ်တီႈၼႂ်းၶေႃႈမၢႆထီႉ 3 လႄႈ မၢႆထီႉ 4 ၶႃႈၼေႃႈ။ မၢႆထီႉ 3 မၢႆထီႉ 4 မၢင်ၸိူဝ်းႁမ်ႉ ယွၼ်ႉပိူဝ်ႈဝႃႈ ၵႆႉလၢတ်ႈႁႅင်းၼႃႇ ဢလႃးပႃးလဵၼ်းႁေၵေႃႈ မႃးတူၺ်း ဢၢပ်ႉလၢႆးႁမ်ႉ ပဵၼ်ၵူၼ်းယဵၼ်ယဵၼ် ၸိူင်ႉၼၼ်။ ဢၢပ်ႉလၢႆးပဵၼ်ၵူၼ်းယဵၼ်ယဵၼ် ယဵၼ်လႄႈ ဢၢပ်ႉလၢႆးၼႆႉၵေႃႈ ၽိူဝ်ႇၸိူင်ႉတေလၼ်ႇၼိုင်ႈၶေႃႈၵေႃႈ ဢလူဝ်း မၼ်းၼႃႇၼႅၼ်ႈ ၽိူဝ်ႇတႃႉၵေႃႈ ၸိမ်ၸွမ်းႁေလႃႈ ဢမ်ႇၸႂ်ႈၸိူင်ႉၼၼ်။ ႁဝ်းတွင်ႈမီး ဢိင်သရေႇ သၼေႇသၼွမ်ၶွင်ႁဝ်းႁေၵေႃႈ ၼင်ႈႁေထွမ်ႇၸွမ်းလီလီငၢမ်းငၢမ်း ၸိူင်ႉၼႆ။ တေႃႈဝၼ်းမိူဝ်ႈၼႆႉၵႂႃႇ လႅၵ်ႈလၢႆႈၸွမ်း ၸင်ႇလႆႈဢမ်ႇလႆႈၶႃႈ။ လႅၵ်ႈလၢႆႈလႆႈၶႃႈဢေႃႈ။ တီႈၼႂ်းႁႃၶူၼ်ႉႁႃ ပေႃးႁဝ်းဢမ်ႇႁူႉဝႃႈ 1 ဝၼ်းတေႃႇ 1 ဝၼ်း တေလႆႈႁဵတ်းဢီသင်ၽွင်ႈ၊ 1 ဝူင်ႈတေႃႇ 1 ဝူင်ႈ ႁဝ်းဢမ်ႇႁူႉဝႃႈ တေလႆႈႁဵတ်းဢီသင် ပေႃးၼႆၸိုင်ၼႆ ႁဝ်းၶိုၼ်းမႃးပိုတ်ႇတီႈၼႂ်း 3 4 5 6 မၢႆထီႉ 5 ၶူၼ်ႉႁႃပဝ်ႉမၢႆ၊ မၢႆထီႉ 2 တႅမ်ႈသဵၼ်ႈၸိုဝ်ႈ ယဝ်ႉၵေႃႈ ၶူၼ်ႉၶႂႃႉ ၸႅၵ်ႇၽႄၵူၼ်းႁေ ယဝ်ႉၵေႃႈ ႁဝ်းမႃးႁဵတ်းတီႈၼႂ်း ႁႃပုၼ်ႈၽွၼ်း တၢဝ်းလၢႆး ဢၢပ်ႉလၢႆး လူဝ်ႇလႆႈႁဵတ်းၸိူင်ႉၼင်ႇၼႆၶႃႈၼေႃႈ။ ပေႃးဝႃႈၵၢၼ်တီႈႁဝ်းပဵၼ် ပေႃးဝႃႈႁဝ်းပဵၼ်ဢၢပ်ႉလၢႆးၼိုင်ႈၵေႃႉၵေႃႈၼႆ ႁဝ်းတွင်ႈလႆႈပဵၼ်ၵူၼ်းတီႈဢၼ်ၸႂ်ယၢဝ်း ၸႂ်ယဵၼ် ယဝ်ႉၵေႃႈ ၵၢၼ်လဵပ်ႈႁဵၼ်း ယႃႇႁႂ်ႈၶၢတ်ႇ။ ဝၢႆးဢၢႆႇၸွႆႈၶွင်တၢဝ်းလၢႆးႁဝ်းၼႆႉ ႁဝ်းတွင်ႈပိုတ်ႇၸႂ်ႁေၵေႃႈ ထွမ်ႇပၼ်လီလီငၢမ်းငၢမ်း။ ဢမ်ႇၸႂ်ႈဝႃႈ လဝ်ႈလၢတ်ႈၼမ်ၼႃႇ ႁၢင်ႈသုၵ်ႉသၵ်ႉၼႃႇ ဝုၼ်ႈဝၢႆး ၵုမ်ႇမၼ်းၼင်ႈႁေ ႁႆႈဢိူတ်ႉဢိူတ်ႉ ၵႂႃႇၵေႃႈဢမ်ႇၵႂႃႇလႆႈႁေ ပွၵ်ႈၸဝ်ႈသေၼႆႉ ယႃႇႁႂ်ႈလႆႈပဵၼ်ၼႃႇၼေႃႈ။ ဝၢႆးဢၢႆႇၸွႆႈၶွင်တၢဝ်းလၢႆးႁဝ်းၵေႃႈ ႁဝ်းတွင်ႈပိုတ်ႇၸႂ်ႁေၵေႃႈ ထွမ်ႇပၼ်လီလီငၢမ်းငၢမ်းလႄႈ ႁဝ်းတွင်ႈပွင်ႇၸႂ်ၼိူဝ်ၵူၼ်းၵူႈၸၼ်ႉထၢၼ်ႈ။ မၢင်ၸိူဝ်းယၢမ်ႈၶိုၼ်ႈၵျွင်းႁေမႃးၵေႃႈမီး၊ မၢင်ၸိူဝ်းယၢမ်ႈတုၵ်ႉၶၶၢၼ်ၸႂ်ႁေမႃးၵေႃႈမီး၊ မၢင်ၸိူဝ်းယၢမ်ႈႁဵတ်းၵၢၼ်မႄႈဝႃႈ ယၢမ်ႈၼႃႈလဵၵ်ႉၸႂ်လဵၵ်ႉႁေၵေႃႈမီးလႄႈၼႆ ၵၢၼ်တီႈႁဝ်းပဵၼ်ဢၢပ်ႉလၢႆးၼိုင်ႈၵေႃႉၵေႃႈ ႁဝ်းတွင်ႈၸႂ်ယဵၼ် ယဝ်ႉၵေႃႈပဵၼ်ၵူၼ်းၸႂ်လီ ၸႂ်ၵႂၢင်ႈၼႆ ၸိူင်ႉၼင်ႇၼႆၶႃႈၼေႃႈ။ မၢႆထီႉသွင်ၵေႃႈၶိုဝ်း မိူၼ်ၸိူင်ႉၼင်ႇပပ်ႉ ဢၢႆႇသျႄး ၸဝ်ႈသိုဝ်ႈသိုဝ်ႈၼႆႉ ပေႃးၸၢမ်းႁဵတ်းဝႃႈ ႁဝ်းဢမ်ႇမေႃၸႂ်ႉတိုဝ်းဝႃႈၼႆၸိုင်ၼႆ မႃးတူၺ်းတၢင်းၼႆႉ ႁဝ်းဢမ်ႇပေႃးႁၢင်ႈႁႅၼ်းမႃးဝႃႈ ၵေႃႈၼႆ ဢၼ်ပဵၼ်ပပ်ႉဢၢႆႇသျႄးၼႆႉ ဢမ်ႇတွင်းၼၢင်း ႁဝ်းမႃးၵုမ်ႇမႃးတူၺ်းၵူမ်ႈၼႃႈ ယဝ်ႉၵေႃႈ ၵုမ်ႇဢၢၼ်ႇလိၵ်ႈ ႁဵတ်းၸိူင်ႉၼၼ်ၼႆ မၼ်းၵေႃႈပဵၼ်ၵႂၢမ်းလႆႈ။ ပိူဝ်ႈၼႆလႄႈ ယွၼ်ႉႁၢင်ႈလႄႈ ႁဝ်းၵိုင်ႇလီလႆႈ မီးၵၢၼ်ၽိုၵ်းၽွၼ်ႉ ဢၼ်ဝႃႈ ပဵၼ်တီႈဢၼ်ၸုတ်ႇတီႈႁဝ်းလူဝ်ႇလႆႈ မႃးၸႂ်ႉတိုဝ်းပပ်ႉဢၢႆႇသျႄးၼႆႉ ႁႂ်ႈမေႃ။ ပေႃးဝႃႈပဵၼ်တီႈၼႂ်းၵုမ်ႇတႄႉၵေႃႈ ဢၢတ်ႇၸႃႇတေငၢႆႈ ယွၼ်ႉပိူဝ်ႈႁဝ်းဢမ်ႇလႆႈႁၼ်ၼႃႈၵၼ်။ ပေႃးဝႃႈပဵၼ်တၢင်းၼွၵ်ႈၼႆႉၼႆၸိုင်ၼႆ ၵၢၼ်ၼင်ႈတေႃႇၼႃႈၶဝ် တူၺ်းလႃႈ ၵူၼ်းမႂ်ႇၼႆႉ ႁဵတ်းၵႅင်ဝၢႆႇၵႂႃႇတၢင်း ဝၢႆႇမိူဝ်းတၢင်းႁေ ၵမ်းဝႃႈၶႂ်ႈၶီႈ ၵမ်းဝႃႈၶႂ်ႈယဵဝ်ႈ ၵမ်းဝႃႈဢီႈသင်ၵေႃႈ ဢဝ်လွၼ်ႇၼွၼ်းဢူႇဢႃႈ ၵမ်းဝႃႈ ၽူဝ်သိုပ်ႇၽူင်းႁွင်ႉ ၵမ်းဝႃႈတၢမ်းၶမ်ႈ 3 မူင်း လူဝ်ႇၵႂႃႇႁပ်ႉလွၼ်ႇၵျွင်းၸဝ်ႈသေၼႆႉ မၼ်းမေႃမီးပိူၼ်ႈၼႆလႄႈ ၵၢၼ်တီႈၸႂ်ႉတိုဝ်းပပ်ႉဢၢႆႇသျႄးၼႆႉၵေႃႈ မၼ်းတွင်ႈႁႂ်ႈမႅၼ်ႈလွၵ်းလၢႆးလႄႈ မႅၼ်ႈဢွင်ႈတီႈမၼ်း ၸိူင်ႉၼင်ႇၼႆၶႃႈၼေႃႈ။ ၵေႃႈတႃႇဝႃႈ သုၼ်ႇမၢၵ်ႈၵမ်ႈၼမ် ႁဝ်းႁဵတ်းၵၢၼ်ၽၢၼ်ႇဢွၼ်ႊလၢႆႊလႄႈ မိူဝ်ႈၽွင်းယၢမ်းႁဝ်းဢဝ်တၢင်းလၢႆးႁဝ်းဢၢပ်ႈၸူး ဢၢပ်ႈလၢႆးႁဝ်း ႁႂ်ႈဢၢပ်ႈလၢႆးႁဝ်းသပ်းလႅင်းပၼ်လွင်ႈၼႃႈၵၢၼ်ၼႆႉ ႁဝ်းၵိုင်ႇလီလႆႈႁၢင်ႈႁႅၼ်းဝႆႉ တီႈၼႂ်းၾူၼ်းႁဝ်းၸိူင်ႉၼင်ႇၼႆ။ မိူၼ်ၸိူင်ႉဝႂ်ပၢင်သွၼ်ပၢင်သပ်းလႅင်းၸိူင်ႉၼႆၵေႃႈ တီႈတၢင်းၼွၵ်ႈၵေႃႈ လူဝ်ႇလႆႈႁၢင်ႈႁႅၼ်းဝႆႉတႄႉ၊ တီႈၼႂ်းၾူၼ်းၵေႃႈ လူဝ်ႇလႆႈမီးၶႅပ်းႁၢင်ႈမၼ်း ၸိူင်ႉၼင်ႇၼႆၶႃႈဢေႃႈ။ ၵၢၼ်တီႈႁဝ်းပဵၼ် ဢၢပ်ႉလၢႆးၼိုင်ႈၵေႃႉ။ ၶေႃႈမၢႆထီႉသၢမ်ၶႃႈ ၵႃႈၼႆႉၶိုၼ်ႈမႃး ၶေႃႈမၢႆထီႉသၢမ်ၼႆႉၵေႃႈၼႆႉ ၵၢၼ်တီႈႁဝ်းပဵၼ် ဢၢပ်ႉလၢႆးၼိုင်ႈၵေႃႉၵေႃႈ ႁဝ်းၵိုင်ႇလီလႆႈ ပိုတ်ႇၸႂ်ႁေၵေႃႈ ၽွမ်ႉတွၼ်ႈတႃႇတေ လၢတ်ႈတေႃႇၵူၼ်းမႂ်ႇ။ မၢင်ၸိူဝ်းႁၼ်ဝႃႈ ႁႄႇလူဝ်ႇ တေလႆႈႁိုဝ် လၢတ်ႈထႅင်ႈၵေႃႈဢမ်ႇႁူႉ ႁႄႇလူဝ်ႇ ၼႆ ႁၼ်ဝႃႈ လႄႇၸႂ်တိုၼ်ႇတဵၼ်ႈဝႆႉ ၸိူင်ႉၼင်ႇၼႆ။ ၵႄႈတႄႉဝႃႈ ႁဝ်းတွင်ႈၸႂ်ယဵၼ် ႁဝ်းၵေႃႈထွမ်ႇၵူၼ်းမႂ်ႇလၢတ်ႈၵႂၢမ်း ယဝ်ႉၵေႃႈ ပိုတ်ႇၶေႃႈထၢမ်ၸူးၵူၼ်းမႂ်ႇ ဢဝ်လွင်ႈမိုတ်ႈၵိုဝ်းၶဝ် လၢတ်ႈတေႃႇၶဝ် လီလီငၢမ်းငၢမ်း ၸႃႉၵႂႃႇသိုဝ်ႈသိုဝ်ႈၼႆႉၼႃႇၼေႃႈ။ ၵၢၼ်တီႈႁဝ်းပဵၼ် ဢၢပ်ႉလၢႆးၼိုင်ႈၵေႃႉ။ ၶိုၼ်ႈမႃးထႅင်ႈ မၢႆထီႉသီႇ မၢႆထီႉသီႇၵေႃႈ ၼင်ႇၼၼ်ဢေႃႈၶႃႈ။ မၢႆထီႉသီႇၵေႃႈ ၵၢၼ်တီႈႁဝ်းပဵၼ် ဢၢပ်ႉလၢႆးၼိုင်ႈၵေႃႉၵေႃႈ ႁဝ်းၵေႃႈ ၵိုင်ႇလီလႆႈႁၢင်ႈႁႅၼ်းတူဝ်ႁဝ်းဝႆႉ ၸိူင်ႉၼင်ႇၼႆ ၵိုင်ႇလီႁၢင်ႈႁႅၼ်းတူဝ်ႁဝ်းဝႆႉ။ မိူၼ်ၸိူင်ႉၶႂ်ႈၶီႈၵေႃႈ ၵႂႃႇၶီႈဝႆႉထႃႈ ယဵဝ်ႈဝႆႉထႃႈ တွင်ႉမႆႈၼမ်ႉၵေႃႈ ၵိၼ်ၼမ်ႉဝႆႉထႃႈ ပေႃးဝႃႈတေလၢတ်ႈတေႃႇတၢင်းၼွၵ်ႈ ပေႃးဝႃႈႁဝ်းလၢတ်ႈတေႃႇပၼ်ၵူၼ်းမႂ်ႇယဝ်ႉ ႁဝ်းတွင်ႈမၵ်းမၼ်ႈၶၢဝ်းယၢမ်းႁဝ်းဝႃႈ ႁဝ်းတေလၢတ်ႈတေႃႇလၢႆမိၼိတ်ႉ ပေႃးလၢတ်ႈတေႃႇ 10 မိၼိတ်ႉ ပေႃးလၢတ်ႈတေႃႇ 10 မိၼိတ်ႉယဝ်ႉ ပေႃးၼႆၸိုင်ၼႆ ယႃႇပေၼင်ႈၸွမ်းၵူၼ်းမႂ်ႇတိၵ်းတိၵ်းၵႂႃႇ လူဝ်ႇၵႂႃႇလႂ်ၵေႃႈ လုၵ်ႉၵႂႃႇၶႃႈၼေႃႈ။ မိူၼ်ၸိူင်ႉလၢတ်ႈတေႃႇတီႈၼႂ်းဢွၼ်ႊလၢႆႊၵေႃႈ ၼင်ႇၼၼ်ၼေႃႈ။ ပေႃးဝႃႈႁဝ်းလႆႈလၢတ်ႈတေႃႇၵူၼ်းမႂ်ႇ ပၼ်တၢဝ်းလၢႆးႁဝ်းယဝ်ႉ ပေႃးၼႆၸိုင်ၼႆ ပေႃးဝႃႈလၢတ်ႈတေႃႇယဝ်ႉၵေႃႈ သူင်ႇသင်ႇၶဝ်ပၢႆႉပၢႆႉ ယဝ်ႉၵေႃႈ ပိၵ်ႉၵွင်ႈၼႃႈႁဝ်း ယူႇပရမၢၼ်း 3 သႅၵ်ႉၵၢၼ်ႉ 1 2 3 ယဝ်ႉၵေႃႈ ပၢႆႉပၢႆႉ တႅၵ်ႉၾူၼ်းလူင်းၵႂႃႇလႄႈၶႃႈ။ ၸိူင်ႉၼင်ႇၼႆ ယႃႇပေၵႂႃႇထွမ်ႇၸွမ်းၶဝ် တေႃႇပေႃးသုတ်း ၸိူင်ႉၼင်ႇၼႆ။ ပေႃးဝႃႈ ဢၢပ်ႉလၢႆးႁဝ်း ဝၢင်းၾူၼ်းလူင်းၵႂႃႇပႅတ်ႈ လၢတ်ႈယဝ်ႉ ဝၢင်းၾူၼ်းလူင်းၵႂႃႇပႅတ်ႈ ယႃႇပေၵႂႃႇထၢင်ႇၽိတ်းၶဝ်ဝႃႈ ႁိူၺ်း လုၵ်ႉတမ်းပႆႇတၼ်းလႆႈငိၼ်းၸွမ်းၶဝ်ၸႂ်ထိုင် ႁူဝ်ၼႃႈဝႃႈလူင်းၵႂႃႇဢဝ်လႃႈၼႆ ယႃႇပေတူၵ်းၸႂ် ယွၼ်ႉပိူဝ်ႈမၼ်းၵၢၼ်ၶဝ် မၼ်းယဝ်ႉယဝ်ႉ။ လဵဝ်ၶဝ် ပေႃးဝႃႈၶဝ်လၢတ်ႈတေႃႇၵူၼ်းမႂ်ႇယဝ်ႉၵေႃႈ ၶဝ်တေၼပ်ႉ 3 သႅၵ်ႉၵၢၼ်ႉ လိုမ်းၼၼ်ႉၵေႃႈ 4 သႅၵ်ႉၵၢၼ်ႉ ၶဝ်တေလူင်းၵႂႃႇဢဝ်ၶႃႈၼေႃႈ။ လႄႈ မၢႆထီႉႁႃႈ ၶေႃႈမၢႆထီႉႁႃႈၼႆႉၵေႃႈ ႁဝ်းၵိုင်ႇလီလႆႈ ၶိုၼ်းမႄး သွၼ်ပၼ်တၢဝ်းလၢႆးႁဝ်း ႁႂ်ႈၶဝ်မေႃၶိုၼ်းပိုတ်ႇၶေႃႈထၢမ်ၸူးၵူၼ်းမႂ်ႇၶဝ် ပိူဝ်ႈတႃႇႁႂ်ႈၶဝ်ပေႃးတေလႆႈၽွၼ်းလႆႈတိူဝ်ႉလိူဝ်သေၼႆႉ ပိူဝ်ႈတႃႇႁႂ်ႈၵူၼ်းမႂ်ႇၶဝ်ပေႃးတေသမၢဝ်မၢႆဝႅပ်ႉသၢႆႉ ပဵၼ်ၽူႈလူင်းတိုၼ်း ၼွင်ႉတေလႆႈပိုတ်ႇၶေႃႈထၢမ်တေႃႇၶဝ်ၸိူင်ႉႁိုဝ် ပေႃးၵူၼ်းၵေႃႉၼႆႉ ၵူၼ်းၵေႃႉၼႆႉ ပီႈလၵ်ႉတူၺ်းသၢႆငၢႆၼႆႉ မၼ်းၶႂ်ႈပဵၼ်ၸိူင်ႉၼႆ မၼ်းၶႂ်ႈမီးၸိူင်ႉၼႆၼႃႇၼွင်ႉၼႃႇ ပိူဝ်ႈၼႆလႄႈ ၼွင်ႉတွင်ႈပိုတ်ႇၶေႃႈထၢမ်တေႃႇၸိူင်ႉၼႆၸိူင်ႉၼႆၼႃႇ။ ဢၼ်ၼႆႉၵေႃႈပဵၼ်ႁႃႈၶေႃႈ တီႈဢၼ်သုၼ်ႇတူဝ်ႁဝ်းလူဝ်ႇလႆႈႁဵတ်းၸိူင်ႉၼင်ႇၼႆ ၵၢၼ်တီႈႁဝ်းပဵၼ်ဢပ်ႉလၢႆးၼိုင်ႈၵေႃႉ ၸိူင်ႉၼႆၶႃႈဢေႃႈ။ ပိူဝ်ႈၼႆလႄႈ ၼႆႉၵေႃႈပဵၼ်ပုၼ်ႈၽွၼ်း ဢပ်ႉလၢႆး တၢဝ်းလၢႆး လူဝ်ႇလႆႈႁဵတ်းၸိူင်ႉၼင်ႇၼႆၶႃႈၼေႃႈ။ ယဝ်ႉၵေႃႈ ယႃႇလိုမ်းဝႃႈ ၵၢၼ်ဢၼ်ၼႆႉ ႁဝ်းႁဵတ်းၵၢၼ်ၵွင်ႉသၢၼ် လႄႈ ႁဝ်းတၵ်းတိုၵ်ႉသၢင်ႈဢဝ်ငိုၼ်းၶဝ်ႈတီႈၼႂ်း 50% တီႈဢၼ်ၶူင်းၵၢၼ်တမ်းဝၢင်းဝႆႉပၼ် တီႈၼႂ်းၵႄႈၵၢင် တီႈၼႂ်းၼႃႈလိၵ်ႈ ဢၼ်ႁူဝ်ၼႃႈၶဝ်မႃးသပ်းလႅင်းပၼ် လွင်ႈၶူင်းၵၢၼ် ၸွင်ႇမႅၼ်ႈ မႅၼ်ႈ။ တီႈၼႂ်း 50% ၶဝ်ဢမ်ႇလႆႈၵႂႃႇၸၢႆႇပၼ်မႄႈၵႃႉတၢင်းၼွၵ်ႈ ၶဝ်ဢမ်ႇလႆႈၵႂႃႇၸၢႆႇပၼ်ၵုင်ႇတႆး ဢီႈသင်ဢီႈသင် ၶဝ်မီးၶူင်းၵၢၼ်သုၼ်ႇတူဝ် ၶဝ်မီးလူင်းငၢၼ်း တီႈႁဵတ်းဢွၵ်ႇမႃးၶူဝ်းၶွင် တီႈၼႂ်း 50% ၼႆႉ ယွၼ်ႉပိူဝ်ႈဝႃႈ ၶိုၼ်းပၼ်ၵူႈၵေႃႉ ၶိုၼ်းသၢင်ႈဢဝ်ငိုၼ်းၶဝ်ႈတီႈၼႂ်းထူင်ၵူႈၵေႃႉ။ ပိူဝ်ႈၼႆလႄႈ ႁဝ်းတွင်ႈလူဝ်ႇလႆႈယူႇတီႈၼႂ်းၵႄႈၵၢင်ဢၼ်ၼႆႉယဝ်ႉ ႁႂ်ႈမၼ်ႈမၼ်ႈၵႅၼ်ႇၵႅၼ်ႇၵိုမ်းၵိုမ်း။ ပေႃးဝႃႈႁဝ်းလူင်လူင်လႆလႆ ၶျွင်ႇၶျွင်ႇႁေၵေႃႈ ၼၼ်ႉလႄႈ မၼ်းၵေႃႈတေၵူၼ်ႇ လႄႈ လၢႆးလႆႈ 50% ၵေႃႈ မၼ်းမီးဝၼ်းတွၼ်ႈတႃႇတေၶဝ်ႈမႃးတီႈၼႂ်းဝႅပ်ႉသၢႆႉၶွင်ႁဝ်း ၸိူင်ႉၼင်ႇၼႆၼၼ်ႉၶႃႈၼေႃႈ။ ပိူဝ်ႈၼႆလႄႈ ယႃႇလိုမ်းဝႃႈ ႁဝ်းတင်းတိုၵ်ႉသၢင်ႈဢဝ်ငိုၼ်းတီႈၼႂ်း 50% တီႈၶူင်းၵၢၼ်ပၼ်ဝႆႉ တီႈၼႂ်းၵႄႈၵၢင်မၼ်း တီႈဢၼ်ၵွင်ႉသၢၼ်မၼ်းၼၼ်ႉယူႇၼႆ ယႃႇလိုမ်း ၸင်ႇလႆႈဢမ်ႇလႆႈၶႃႈ။ မိူဝ်ႈၼႆႉ ႁဝ်းတင်းတိုၵ်ႉယူႇတီႈၼႂ်းၸုတ်ႇ 50% လႄႈ ပဵၼ်ၶေႃႈၵွင်ႉ ပဵၼ်ၶေႃႈၵွင်ႉတွၼ်ႈတႃႇ ဢပ်ႉလၢႆးႁဝ်းလႄႈ ၵူၼ်းမႂ်ႇႁဝ်း ၵွင်ႉၸူးၵၼ် ၵွင်ႉၸူးၵၼ်။ ပေႃးၸၢမ်းႁႄႉဝႃႈ ၶူဝ်တီႈၼႂ်းၵၢင်မၼ်းၼႆႉ လၼ်ႇပေႃးၼႆၸိုင်ၼႆ ဢပ်ႉလၢႆးႁဝ်းႁႄႉ တင်းတၢဝ်းလၢႆးႁဝ်းၵေႃႈ ၶဝ်ဢမ်ႇၸၢင်ႈႁႄႉၵွင်ႉၸူးၵၼ်။ ပေႃးဢမ်ႇၸၢင်ႈႁႄႉၵွင်ႉၸူးၵၼ်ၵေႃႈ ငိုၼ်းတီႈၼႂ်းဝႅပ်ႉသၢႆႉ မၼ်းတေဢမ်ႇၵိူတ်ႇၶိုၼ်ႈ ၸိူင်ႉၼင်ႇၼႆၶႃႈၼေႃႈ။ ၸွင်ႇပွင်ႇၸႂ်ၶႃႈ။ ယဝ်ႉၵေႃႈ ယႃႇဝူၼ်ႉဝႃႈ တီႈၼႂ်းႁႃႈၶေႃႈၼႆႉ မၼ်းမဝ်မၢင် ယွၼ်ႉပိူဝ်ႈဝႃႈ မၼ်းပဵၼ်ပိုၼ်ႉထၢၼ် တီႈဢၼ်ၵူႈၵေႃႉလူဝ်ႇလႆႈႁဵတ်းၵူႈဝၼ်းၵူႈဝၼ်း ပိူဝ်ႈတႃႇတေၶိုၼ်ႈၼိုင်ႈၸၼ်ႉယဝ်ႉတေႃႇၼိုင်ႈၸၼ်ႉ တေဢၢၼ်းဢဝ်ၸၼ်ႉတမ်ႇၼႅင်ႇတၢႆးမုၼ်းလူင်ၵေႃႈလီ တေဢဝ်ၸၼ်ႉတမ်ႇၼႅင်ႇပလူးတၢႆးမုၼ်းၵေႃႈလီ တိုၼ်းလူဝ်ႇလႆႈႁဵတ်းၵူႈတႃႇသေႇယူႇလႄႈၼႆ ယႃႇလိုမ်းၼၼ်ႉၼႃႇၼေႃႈ ယႃႇၶၢၼ်ႉ ယႃႇဢိူၼ် ၸိူင်ႉၼင်ႇၼႆ ၶႂ်ႈသင်ႇၸိူင်ႉၼင်ႇၼႆ ပေႃးၸၢမ်းႁႄႉဝႃႈ ၵူႈၵေႃႉႁဵတ်းတီႈၼႂ်းႁႃႈပုၼ်ႈၽွၼ်း ၶၵ်ႉႁႃႈၶၵ်ႉတွၼ်ႈ တီႈဢၼ်လူဝ်ႇလႆႈႁဵတ်းၼႆႉ ပေႃးၼႆၸိုင်ၼႆ ၵူႈၵေႃႉတိုၼ်းၶိုၼ်ႈၸၼ်ႉ ၸွမ်းၼင်ႇတီႈဢၼ်ၵူႈၵေႃႉၶႂ်ႈလႆႈ ၼိုင်ႈလိူၼ် 100 ဝၢတ်ႇၼႄႇ ၼိုင်ႈလိူၼ် 200 ႁႃႉ ၸွမ်းၼင်ႇတီႈဢၼ်ႁဝ်းမၵ်းမၼ်ႈၼႆႉၼႃႇ ၼိုင်ႈလိူၼ် 300 ႁႃႉ ၼိုင်ႈလိူၼ် 600 ၼႃႇ ဢဝ် 600 ၵေႃႈ ပေႃးႁူဝ်ၼႃႈႁူႉၼႆႉ ၸႂ်ႈၸိူင်ႉၼႆ ၵေႃႈလႅဝ်းတႄႇ ဢဝ်ၵႂႃႇၵႃႈႁိုဝ်ၵေႃႈ မၼ်းၵေႃႈတေလႆႈၶၼၢၼ်း ၸိူင်ႉၼင်ႇၼႆ။ ပေႃးဝႃႈၵူႈၵေႃႉဢဝ် 100,000 ၵေႃႈ လႆႈ 100,000 ၼႄႉၼွၼ်းၼႆ ယူႇတီႈၼႆႈသေၵေႃႈ ယွၼ်းၽိၼ်ႇမွၵ်ႇဢဝ် ဢၼ်ပဵၼ် MC ႁဝ်းၶႃႈ ၶိုၼ်ႈမႃးၼမ်းပၢင်ၶိုၼ်းယူႇၶႃႈ။ မႂ်ႇသုင်ၶႃႈ။